ပေႃးမႁႃႇရၢတ်ႈၶိူဝ်းၶုၼ်ၼႆႉ ၸဝ်ႈႁဝ်းၵႂႃႇၶုၵ်းၸႂ်လႆႈ မႃႇၵထၸဝ်ႈၵၢင်းၵမ်းလူင်။ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉႁိုဝ်လႃႇၼႆ သႃႇသၼႃႇတူၵ်းၶိုင်ႈၵၢင်ဝႃႈ။ မိူဝ်ႈလဵဝ် သႃႇသၼႃႇမီးၵႃႈႁိုဝ်ယဝ်ႉ 2561 ဢႃႈ။ 60 ၵႃႈၼၼ်ႉၼႃႇ။ တႄႉဝႃႈ 2569 ၵႃႈႁိုဝ်ၵေႃႈ ၸႂ်ႈဝႃႈ ဢၢပ်ႈၸႂ်ႈယူႇၼေႃႈ။ ၵမ်းၼႆႉ ႁဝ်းမႃးတူၺ်းလႄႈ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉႁိုဝ်ၼႆ သႃႇသၼႃႇတူၵ်းၶိုင်ႈၵၢင်ၼႆ မိူဝ်ႈလဵဝ် 2500 ပၢႆၼႆႉ ၶိုင်ႈၵၢင်လိူဝ်မႃးယဝ်ႉ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်းဢႃႈ။ ၵူၼ်းဢမ်ႇႁူဝ်ဢမ်ႇႁၢင်ၼႆႉ ႁႅင်းၵေႃႈ လႆႈမေးလဝ်း။ ၵူၼ်းဢမ်ႇႁူဝ်ဢမ်ႇႁၢင် မဵဝ်းႁိုဝ်တႄႉၵေႃႈ ႁဝ်းဢမ်ႇႁူႉၵၼ်ၼႃႇ။ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉၼၼ်။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်း၊ ၵူၼ်းၶီႈမဝ်းပဵၼ်ၶုၼ်ဝႃႈ။ ၵူၼ်းၶီႈမဝ်းပဵၼ်သင် ပဵၼ်ၶုၼ်ဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၶီႈမဝ်းလၢႆလၢႆဝႃႈၼႆ။ ဢၼ်ႁဵတ်းၶုၼ်မိူဝ်ႈလဵဝ်ၼႆႉ ပဵၼ်ၵူၼ်းဢီႈသင်ၵေႃႈ ၵူၼ်းၶီႈမဝ်းလၢႆလၢႆဝႃႈ ၸဝ်ႈၵၢင်းသိူဝ်ဝႃႈ။ ၸဝ်ႈဝႃႈဢမ်ႇၸႂ်ႈၼႆ ၸဝ်ႈၵၢင်းသိူဝ်ဝႃႈ မဝ်းသင်လႃႇ မဝ်းငိုၼ်း မဝ်းၶမ်း မဝ်းဢႃႇၼႃႇဢမ်းၼၢတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းၶီႈမဝ်းပဵၼ်ၶုၼ် ၵူၼ်းမီးမုၼ်တုၵ်ႉၶဝႃႈ။ ၵူၼ်းမီးမုၼ်ႁဵတ်းသင်ၵေႃႈ တုၵ်ႉၶ။ ႁဵတ်းႁိုဝ်လႄႈ သမ်ႉဝႃႈၵူၼ်းမီးမုၼ်တုၵ်ႉၶလႃႇၼႆ ႁဝ်းမႃးတူၺ်း မုၼ်ၸဝ်ႈမုၼ်ၸၢင်းၶဝ် ၸိူဝ်းဢၼ်ႁေႃးဝႃႈ ပေႃးၵႃႉလဝ်ႈၼႆႉ မၼ်းၵျႃႉၼႃႇ၊ ပေႃးၵႃႉယႃႈၼႆႉ မၼ်းၶႅမ်ႉၼႃႇ၊ ပေႃးၵိၼ်လဝ်ႈၼႆႉ မၼ်းၵျေႃႇၼႃႇ၊ ပေႃးသူႇယႃႈၼႆႉ မၼ်းၶိုၵ်ႉၼႃႇၼႆ ဢၼ်ႁေႃးပၼ်တၵႃႇၶဝ် ၸွင်ႇမီးဢႃႈ။ မီး။ ပေႃးၵႃႉလဝ်ႈၵႃႉယႃႈၼႆႉ ၵူၼ်းႁဝ်း မိူၼ်ႁဝ်းဢဝ်တူၼ်ႈ မိူၼ်ႁဝ်းဢဝ်ၼမ်ႉ ဢၼ်မီးၵွင်ႉမီးငူၼ်ႉလူင်းၵႂႃႇ ႁူတ်းပၼ်တူၼ်ႈမွၵ်ႇ ပိူၼ်ႈႁေႃးပၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းၵိၼ်လဝ်ႈသူႇယႃႈၼႆႉ မၼ်းမီးဢပျတ်ႈတၢင်းၽိတ်းၸိူင်ႉၼႆ ပိူၼ်ႈႁေႃးပၼ်ၸိူင်ႉၼႆလူး။ ၵမ်းၼႆႉ ၵူၼ်းဢၼ်ၵႃႉဢၼ်ၶၢႆ ၵူၼ်းဢၼ်ၵိၼ်ၼၼ်ႉ မၼ်းၸိူဝ်းၼၼ်ႉ ထၢမ်ဝႃႈ မုၼ်ၸဝ်ႈၼႆႉ ၵဝ်မိူဝ်းလူႇမၼ်းၵေႃႈ မၼ်းတိုၵ်ႉမႃးႁေႃးလၢတ်ႈၶိတ်ႉလၢတ်ႈပၢႆႇၵဝ်မႂ်း သမ်ႉမႃးယူႇၵႆၵႆ ဢဝ်မၢၵ်ႇၵၢင်ႇႁမ်ႉၸူးၵျွင်းၵေႃႈမႃး မၢင်ၵျွင်း မၢင်ၵျွင်းမႃး ပိူၼ်ႈပေႃးဢမ်ႇႁတ်းႁေႃးၵေႃႈမီးၼၼ်ႉၼႃႇ။ ၼေႃႈ ၵူၼ်းမီးမုၼ်တုၵ်ႉၶ ပေႃးၵႂႃႇႁေႃးမႅၼ်ႈ ဢၼ်ၶဝ်ႁဵတ်းမိူဝ်ႈၼႆႉတႄႉ ၶဝ်တိုၼ်းဝႃႈ မုၼ်ၸဝ်ႈဢမ်ႇလီ ၼႆဝႃႈၼႆၼႃႇ။ ၵူၼ်းမီးမုၼ်တုၵ်ႉၶၼႆႉၵေႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၵူၼ်းႁဵတ်းၵျႃႉသမ်ႉၽၢၼ်ဝႃႈ၊ ၵူၼ်းႁဵတ်းၵျႃႉသမ်ႉႁဵတ်းသင်၊ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆႉ ၸိူင်ႉႁိုဝ်လႃႇ။ မိူၼ်ၸိူင်ႉၼင်ႇ ႁဝ်းၶႂ်ႈမီးငိုၼ်း ပိူၼ်ႈပဵၼ်သထေးလူင် ၵႂႃႇပႅၼ်မိုဝ်းႁေယွၼ်း ပၼ်ႁဝ်းၶႃႈႁေ 400-500 သႅၼ်လူး ၸွင်ႇပိူၼ်ႈတေပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈငိုၼ်းပိူၼ်ႈၵေႃႈ တေလႆႈႁဵတ်းသင်၊ တေလႆႈႁဵတ်းၵၢၼ်ပိူၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဵတ်းၵၢၼ်ပိူၼ်ႈ မီးငိုၼ်းမႃးယဝ်ႉ ၶႂ်ႈလႆႈၵႃးၼႆ ႁဝ်းၵႂႃႇတူၺ်းၼႂ်းမိူင်းထႆး ၵႃးပိူၼ်ႈတမ်းၶၢႆဝႆႉဢႃႈ ၼမ်ဝႃႈၼမ် တူၺ်းသၢႆတႃပေႃးဢမ်ႇသုတ်း ဢလူဝ်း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  တင်းၵၼ်ၼႆၼႆႉ ဢမ်ႇသိုဝ်ႉၵေႃႈလႆႈ ပၼ်ႁဝ်းယွၼ်းမိူဝ်းၶီႇႁေလမ်ႉလူး ၸွင်ႇပိူၼ်ႈပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈၵႃးပိူၼ်ႈၵေႃႈ တေလႆႈဢွၵ်ႇငိုၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ငိုၼ်းၵေႃႈမီး ၵႃးၵေႃႈမီးယဝ်ႉ ၼင်ႇႁိုဝ်ငိုၼ်းႁဝ်းတေတိူဝ်းလိူဝ်မႃးထႅင်ႈ ႁဝ်းလူဝ်ႇၵႂႃႇႁႃၵႃႉဝၢၼ်ႈတႂ်ႈမိူင်းၼိူဝ် ဢဝ်ငိုၼ်းႁဝ်းႁေၵႂႃႇသိုဝ်ႉၵုၼ်ႇႁေ တၢင်ႇသႂ်ႇၼႂ်းၵႃးႁဝ်းတဵမ်ပိၵ်ႉ တေၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ်ၵေႃႈမႄႈ ပေႃးဢွၵ်ႇဝဵင်းဢွၵ်ႇဝၢၼ်ႈၵႂႃႇ ပေႃးၼႆ ၵႂႃႇၺႃးသင်ၼႆ ၵႂႃႇၺႃးဢၼ်ၶဝ်ပႂ်ႉမဵတ်းၵိၼ်ငိုၼ်းၼၼ်ႉၼႃႇ ၸွင်ႇယၢမ်ႈႁၼ်ၼႃႇ။ ဢူဝ်ႈ ၵႃးမႂ်းတၢင်ႇၼမ်ၼႃႇ ဢႃႇလႃႇ ဢဝ်မႃးလၢႆမိုၼ်ႇ ပေႃးမႃးဢမ်ႇပၼ်ႁဝ်းၵႃႈၼႆႉၵႃႈၼႆႉ ႁဝ်းဢမ်ႇပၼ်ၵႃးမႂ်းၵႂႃႇ။ ပိူၼ်ႈဝႃႈ ဢလူဝ်း ပေႃးပၼ်သူၵႃႈၼႆႉ ၼမ်ႉမျၢတ်ႈမၼ်းၵိုတ်းသင် ႁဝ်းယွၼ်းပၼ်ၵႃႈၼႆႉၶႃႈ သမ်ႉဝႃႈ မၢၵ်ႇၵႆႉပူ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇဝႃႈ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆၵေႃႈ ၸွင်ႇမႅၼ်ႈ။ ၵူၼ်းႁဵတ်းၵၢၼ်သမ်ႉမီးဝႃႈ။ ၵူၼ်းႁဵတ်းၵၢၼ်သမ်ႉႁဵတ်းသင်။ ၵူၼ်းႁဵတ်းၵၢၼ်သမ်ႉမီးၼႆ ၸိူင်ႉႁိုဝ်လႃႇ ပေႃးဢမ်ႇမီးငိုၼ်းမႃး ပေႃးၼႆ ၶဝ်မႃးႁၢင်ႈၶိူင်ႈႁေ ၼုင်ႈၶူဝ်းၶဝ်ႁေ ၵႂႃႇပႂ်ႉၸွမ်းတၢင်းဢႃႈ။ ႁၼ်ပိူၼ်ႈၶီႇလူတ်ႉၶိူင်ႈမႃး ဢမ်ႇပႃးမၢၵ်ႇႁူဝ် ပေႃးၼႆ ပဝ်ႇပရိတ်ႉ ဢၢႆႈ ဢဝ်မႃး ႁဵတ်းၼႆဝႃႈၼႆ။ ၸွင်ႇမီးႁႃႉ ဢမ်ႇမီး။ ၸဝ်ႈၵၢင်းသိူဝ်ဝႃႈၵေႃႈ ဢၼ်ၼႆႉၵေႃႈ ၽႂ်ဝႃႈ ၵူၼ်းႁဵတ်းၵၢၼ်သမ်ႉမီး ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈဝႃႈ။ ၵႃႈၶႂ်ႈမေႃလၢတ်ႈၵႂၢမ်းဢႃႈ ၽွင်းၼၼ်ႉၼႆႉ ပေႃးဢမ်ႇပႆႇပၼ်ငိုၼ်းၶဝ် တိုၼ်းဝႃႈ ၵႂၢမ်းႁဝ်းၼႆႉ မၼ်းဝၢၼ်ႁူၼႆဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈ ဢၢႆႈငိူဝ်ႈသိူၼ်ႈပဵၼ်လီဝႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈပဵၼ်လီၼႆႉ ၸိူင်ႉႁိုဝ်လႃႇၼႆ ၶဝ်မႃးပၼ်ၶၢႆယႃႈၵေႃႈၶၢႆ ၶဝ်မႃးပၼ်ၶၢႆလဝ်ႈၵေႃႈၶၢႆ ၶဝ်ႁႂ်ႈႁဝ်းပေႉၵိၼ် ၵူၼ်းႁဝ်းၵေႃႈ ႁဝ်းပေႉၵိၼ်ႁေ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၵေႃႉၼၼ်ႉ ၼႃႈႁိူၼ်းဢၼ်ၼၼ်ႉ ၶဝ်တိုၼ်းႁဵတ်းသင် ပၼ်သႃႇၸႂ် ပၼ်သိူဝ်းၸႂ် ပၼ်ၵတ်းယဵၼ်ၸႂ် ပူႇပႅၼ်ႈၵမ်းလဵဝ် ၾရီးၵမ်းလဵဝ်ဢႃႈ ၼႆၼႃႇ။ ၼႃႇ။ တႄႉဝႃႈ ႁဝ်းမႃးတူၺ်းမိူဝ်ႈလဵဝ်ၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ၊ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈဢႃႈ။ ဢၢႆႈငိူဝ်ႈသိူၼ်ႈပဵၼ်လီ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇဝႃႈ၊ ဢမ်ႇၵူဝ်ၾႃႉၽီ ယင်းမိူဝ်ႈလဵဝ် ၵၢင်ၶမ်ႈၵၢင်ၶိုၼ်း ၶဝ်ၵႂႃႇ ၶဝ်မိူဝ်ႈၶဝ်ၵႂႃႇၵၢင်ဝၼ်း မၼ်းၵႂႃႇလွတ်ႈလႅဝ်းလူး။ ဢၼ်ပိူၼ်ႈၵႃႉၶိူင်ႈၵႃႉယႃႈၼႆႉၼႃႇ မၼ်းၵႃႈတေလႆႈၵႂႃႇၵၢင်ၶမ်ႈၵၢင်ၶိုၼ်းၼၼ်ႉၼႃႇ။ ၸွင်ႇမီးႁႃႉ ဢမ်ႇမီး။ ဢမ်ႇၵူဝ်ၾႃႉၵူဝ်ၽီ ယင်းၵႂႃႇတႄႉတႄႉၵေႃႈ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇ ၽူႈဢုပ်ႉပိူင်ႇလႅၼ်ငိုၼ်းၼႆဝႃႇ။ ၽူႈဢုပ်ႉပိူင်ႇႁႅင်း လႅၼ်ငိုၼ်းဝႃႇ။ ပေႃးပိူၼ်ႈဝႃႈ ၼႃႈဝၢၼ်ႈသူၼႆႉ တူၵ်းၼိုင်ႈႁိူၼ်းၵၼ်ၼႆ ၼႆ ပိူၼ်ႈဝႃႈ 5,000 ၶဝ်ၵေႃႈ ပတ်းႁေ 6,000 ၵေႃႈမႃး မဵဝ်းၼၼ်ႉဝႃႇ။ ၸိုဝ်ႈၸႂ်ႈတႄႉၵေႃႈ ဢမ်ႇႁူႉၼႆၵေႃႈ ၸဝ်ႈၵၢင်းသိူဝ်ဝႃႈဝႆႉလူး။ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းဝႃႇ။ ၵၢင်ဝၼ်းဢဝ်ႁဵတ်းသင် ႁဵတ်းသင်လႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႃႇ ၼႆ ဝူၼ်ႉတူၺ်းလႄႈ ၵူၼ်းဢဵၼ်ၵေႃႉသြႃႇမႃႉၶဝ်ၼႆႉ ၶဝ်ဢမ်ႇၼွၼ်း ၸွင်ႇၼွၼ်းၼႃႇ ၼွၼ်းလူင် ၵၢင်ၶမ်ႈၵၢင်ၶိုၼ်းမႃး ပေႃးဝႃႈၶဝ်မႃးၵိၼ်ယႃႈမႃႉၶဝ် ပေႃးၼႆ မီးတႃၼွၼ်းဢဝ်ၼႃႇ ၵမ်းၼႆႉ မီးတႃၼွၼ်း ပေႃးၼႆ ၵၢင်ၶမ်ႈၼႆႉ ဢမ်ႇၶႂ်ႈၼွၼ်း ၵမ်းၵႂႃႇႁႃလႄႇ ၵလိုၵ်ႉၵလႃႉ တၢင်းတၢင်းႁေ ၵမ်းၵႂႃႇႁႃတေႃႇ ၵႂႃႇႁႃလွင်းႁေ ႁဵတ်းၼႆ ႁူဝ် ၽႃႉပၢင်ႇမိူင်းလႅင်းမႃးယဝ်ႉ ၵမ်းၼႆႉ မႃးတၢႆဢဝ်ၼႃႇ။ ပေႃးမႃးတၢႆ ၵမ်းၼႆႉ ငဝ် ငဝ် ငဝ်ၼႃႇ ႁဵတ်းၵႆႇၵႃႇလႃႉ ငဝ် ၵမ်းၼႆႉလႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႆ ၵၢင်ဝၼ်းမၼ်းၼွၼ်းပႅတ်ႈ တင်းဝၼ်းတင်းဝၼ်း ၸွင်ႇမီးဢမ်ႇမီး။ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈဝႃႈ။ ႁဵတ်းလႄႈဝႃႈ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈလႃႇၼႆ မၢင်ၸိူဝ်းၼႆႉ ပိူၼ်ႈလႅၼ် ပိူၼ်ႈမႃးႁဵတ်းသူႉၸေးႁေ ပိူၼ်ႈလႅၼ်ၵႂႃႇ လၢႆႁဵင်သႅၼ် လၢႆပၢၵ်ႇသႅၼ် ဢမ်ႇမီးဢႃႈ။ မၢင်ၸိူဝ်းႁၢမ်ႈဢွင်ႈတီႈလိၼ်ႁဝ်း ယႃႇယႃႇ ပိူၼ်ႈမႃးဢဝ်ၵႂႃႇပိူင်ႇပိူင်ႇ ဢမ်ႇမီးဢႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈၼႆၵေႃႈ ၸွင်ႇယၢမ်ႈႁၼ် ၸွင်ႇမႅၼ်ႈ။ ၸဝ်ႈၵၢင်းသိူဝ်ဝႃႈ မၼ်းမႅၼ်ႈၼႃႇၼေႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈၼႆႉ ၸိူင်ႉႁိုဝ်လႃႇ မၼ်းဢမ်ႇႁူႉ။ လုၵ်ႈဝၢၼ်ႈၵူၼ်းသူၼ်မၼ်း ပိူၼ်ႈပေႉၵိၼ်ၸိူင်ႉႁိုဝ် ပိူၼ်ႈလူလၢႆဢဝ်တၢႆၸိူင်ႉႁိုဝ် မၼ်းဢမ်ႇႁူႉ။ ၵေႃႈယဝ်ႉလႄႈ ၵၢမ်ႇၶဝ် သင်ၵေႃႈၼႄးသႂ်ႇၵၢမ်ႇ သင်ၵေႃႈၼႄးသႂ်ႇၵၢမ်ႇႁႂ်ႈၼႆႉ တႃႇတေပူၼ်ႉလႆႈၼႆႉ မေႃၵႅမ်ႇ။ ၵွပ်ႈပိူဝ်ႈၼႆ မဵဝ်းၼႆႉၵေႃႈ မေႃၸၢင်ႈမီးႁႃႉ မေႃၸၢင်ႈမီးဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ မဵဝ်းၼႆႉၵေႃႈ မေႃၸၢင်ႈမီး။ ၵမ်းၼႆႉ ႁၢမ်ႈဝႃႈႁိုဝ် ထႅင်ႈၶေႃႈၼိုင်ႈ ၵၢပ်ႈၵူၼ်းထဝ်ႈပဵၼ်တပႄးဝႃႈ။ ၵၢပ်ႈၵူၼ်းထဝ်ႈပဵၼ်ၼင်ႇ ၵၢပ်ႈၵူၼ်းထဝ်ႈပဵၼ်တပႄးၼႆႉ ၸိူင်ႉႁိုဝ်လႃႇ။ ဢႃႇယုဢသၢၵ်ႈပိူၼ်ႈမီးႁေ 20 ပၢႆ 30 ၵူၺ်းၵေႃႈယဝ်ႉ။ ပေႃးပိူၼ်ႈဢဝ်ၵွင်ႈပွတ်းဢွၼ်ႇၼဵပ်းဢႅဝ်ႁေ မႃးႁိုတ်ႉမႃးထၢၵ်ႇပၼ်ႁဝ်း ပိူၼ်ႈဢဝ်ၵႃႈလႆႈဝႃႈ ႁူၵ်းၵေႉသြႃႇၸီႇ ၼႆႁိုဝ်။ ၸွင်ႇမီးႁႃႉ ဢမ်ႇမီး။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵၢပ်ႈၵူၼ်းဢဝ်မေးၼမ်ဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ မၢင်ၸိူဝ်းၼႆႉ ဢဝ်ၼမ်တႄႉ မေးၼွႆႉၶဝ် ပေႃးဢမ်ႇတွင်းၵေႃႉဝႃႈ။ မဵဝ်းၼႆႉၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းဢဝ်မေးၼမ် ၵၢပ်ႈၵူၼ်းၸႂ်လမ်ငၢႆႈဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ ၸႂ်လမ်ငၢႆႈၼႃႇ။ ဢၼ်ၸႂ်လမ်ငၢႆႈၼႆႉ ႁဝ်းမႃးတူၺ်းၼႆ သမ်ႉဢမ်ႇၸႂ်ႈပိူၼ်ႈ သမ်ႉပဵၼ်တႆးတေႃႇတႆးဢႃႈ။ တင်းၸဝ်ႈၶဝ်ၼႆႉ မၢင်တီႈ ပေႃးဝႃႈလႆႈၽိတ်းမေႃးၵၼ် မိူဝ်ႈၼႆႉ တၢႆပေႃးဢမ်ႇႁႃၵၼ်ၶိုၼ်းၼႃႇ။ ဢၼ်ၼႆႉ ၸွင်ႇလီပဵၼ်။ ၸဝ်ႈၵၢင်းသိူဝ်ဝႃႈၼႆႉ ၺႃးပိူၼ်ႈဢႃႈ ၺႃးႁဝ်းဢႃႈ။ ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းလႆႈပၢႆႈၼီဝႃႈ။ ၵမ်းဝႃႈဝၢၼ်ႈၼၼ်ႉလႆႈပၢႆႈ ၵမ်းဝႃႈဝဵင်းၼၼ်ႉလႆႈပၢႆႈ ၵမ်းဝႃႈမိူင်းၼၼ်ႉလႆႈပၢႆႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇဝႃႈ။ ၵၢပ်ႈၵူၼ်းႁဵတ်းသင်ၵေႃႈ ႁဵတ်းႁိုဝ်လႆႈဝႃႈ လႆႈၶီငဝ်ၵူႈၽၢႆႇလႃႇၼႆ ႁဝ်းမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ် မိူၼ်ၼင်ႇတႆးႁဝ်းၼႆလႄႈ ပေႃးႁဝ်းၵႂႃႇပႃးၽၢႆႇပႃႇတီႇႁူဝ်သိူဝ် ဢၢပ်ႈတေသိူဝ်ၽိူၵ်ႇၵေႃႈ ၸင်းႁဝ်းၵေႃႈလူလူ။ ပေႃးႁဝ်းပႃးၽၢႆႇသိူဝ်ၽိူၵ်ႇ ဢၢပ်ႈတေႁူဝ်သိူဝ်ၵေႃႈ ၸင်းႁဝ်းၵေႃႈလူလူ။ ပေႃးႁဝ်းပႃးၽၢႆႇၶဝ် ႁဝ်းၶိုၼ်းၵႂႃႇပႃးၽၢႆႇႁူင်းၶဝ်ႈၶဝ် ၼူၵ်ႉယုင်းၶဝ် ပေႃးၼႆ ဢၢပ်ႈၸိူဝ်းၼၼ်ႉ တေၸင်းႁဝ်းၵေႃႈလူလူ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၸူးၽၢႆႇလႂ်ၵေႃႈ ၸွင်ႇၶႅမ်ႉ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇၼႆ ၸဝ်ႈၵၢင်းသိူဝ်ဝႃႈဝႆႉ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ ၶဝ်ၸဝ်ႈၼႆႉတႄႉ သဵင်ႈၵၢမ်ႇသုတ်းမုၼ်ၵႂႃႇ ပီပွင်းမၼ်း 150 60 လိူဝ်လိူဝ်ယဝ်ႉ။ ၵူၺ်းၵႃႈဝႃႈ ၵႂၢမ်းၶဝ်ၼႆႉ မႃးမႅၼ်ႈဢၼ်မိူဝ်ႈလဵဝ်ၼႆႉဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇ ၵၢပ်ႈၵူၼ်းၸၢႆႇၶႅပ်းၸေႈဝႃႈ။ ဢၼ်ႁဝ်းၸၢႆႇမိူဝ်ႈလဵဝ်ၼႆႉ ပဵၼ်ၶႅပ်းၸေႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃး ရူႇပီႇဢိၼ်ႇတိယၼၼ်ႉ ၸွင်ႇယၢမ်ႈႁၼ်ၼေႃႈ။ ၵမ်ႈၼမ် လုၵ်ႈဢွၼ်ႇဢၼ်ၶိုၼ်ႈမိူဝ်ႈလဵဝ်ၼႆႉ ပေႃးမေႃၸႂ်ႉတိုဝ်း မၢင်ၸိူဝ်း တမ်ႇယၢမ်ႈႁၼ်ၵေႃႈ တေမီးယူႇ။ ႁဝ်းၸၢႆႇၼႆႉ ပဵၼ်ၶႅပ်းၸေႈၵူၺ်းလူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃးၵႂႃႇၼႆ ၸဝ်ႈၵၢင်းသိူဝ်ၼႆႉ ပေႃးတၢၼ်ႇမၼ်းႁၼ်ဝႆႉ သိုဝ်ႈၼႃႈမၼ်းႁေတႅမ်ႈဢႃႈ။ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ မႅၼ်ႈဢဝ်ၵူႈၶေႃႈၵူႈၵမ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေး ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈဝႃႈ။ မၢင်တီႈၼႆႉ ပဵၼ်ၼၢင်းယိင်းႁႃလဵင်ႉၼႃႈႁိူၼ်းဢႃႈ။ ၶဝ်ႈဝၼ်းသၢမ်တႃႇၵေႃႈ ႁႃလဵင်ႉႁဵမ်ၵႃး ယေႃႈၵႃႈလဝ်ႈသူ ယေႃႈၵႃႈယႃႈသူ ၸွင်ႇမႅၼ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေး ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ်ဝႃႈ။ ၵၢပ်ႈၵူၼ်းႁႅင်းၼေႃႈ တူၵ်းတႅမ်ႇယေႃႈပဵင်းလိၼ်ၼႆႉ ၸိူင်ႉႁိုဝ်လႃႇ။ ႁဝ်းမႃးတူၺ်းၶိုၼ်း ပီႈၼွင်ႉတႆးႁဝ်း ပီမႂ်ႇတႆး ၸွင်ႇႁဵတ်းၵၼ်ၵူႈတီႈ။ ပေႃးဝႃႈႁဝ်းႁဵတ်းပွႆးပီမႂ်ႇမႃးၼႆ ၶူဝ်းမႂ်ႇၸွင်ႇသႂ်ႇ သႂ်ႇပၼ်ၶူဝ်းမႂ်ႇယဝ်ႉႁေ မိူဝ်ႈႁဝ်းတေၵႂႃႇႁွင်ႉၵႂၢမ်းၼၼ်ႉၼႆ မၢင်ၸိူဝ်းၵိၼ်ပီႇယႃႇၵႂႃႇ မၢင်ၸိူဝ်းၵိၼ်လဝ်ႈၵႂႃႇ မၢင်ၸိူဝ်းၵိၼ်ၶႃႈၶူးၵႂႃႇ မၢင်ၸိူဝ်းသူႇပႃးယႃႈမႃႉယႃႈၽိူၵ်ႇ ၵႂႃႇထိုင်ၼိူဝ်ၶူင်ႇသတဵတ်ႉသျူဝ်း သမ်ႉၵႂႃႇႁွင်ႉၵႂၢမ်းမၼ်းလႄႈ မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶိုၼ်ႈယႂ်ႇ။ ဢဵၼ်ဢၢၼ်းႁႅင်းၵေႃႈ ဢဵၼ်ဢၢၼ်းၶိုၼ်ႈယႂ်ႇ ၼႂ်းပုမ်သႂ်ႇ သမ်ႉသႂ်ႇဢီႈသင်ၵႂႃႇ လဝ်ႈယႃႈပီႇယႃႈ ၸွင်ႇတေၶိုၼ်ႈယႂ်ႇလႆႈ ၸွင်ႇၸႂ်ႈဢမ်ႇၸႂ်ႈ။ တႄႇပေႃးၶႂ်ႈၶိုၼ်ႈယႂ်ႇၼႆ မၼ်းတၢပ်ႈလူဝ်ႇႁွင်ႉဢဝ် ၸွင်ႇၸႂ်ႈဢမ်ႇၸႂ်ႈ။ မႄးပႅတ်ႈတီႈတူဝ်တီႈၸႂ်ႁဝ်း လဝ်ႈဢမ်ႇလီဝႄႈ ယႃႈဢမ်ႇလီဝႄႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼၼ် တေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇႁႃႉ၊ တေႁိူဝ်ႈႁိူင်းႁႃႉ ဢမ်ႇႁိူဝ်ႈႁိူင်းႁႃႉ။ မိူဝ်ႈလဵဝ်ၼႆႉတူၺ်း ႁူဝ်ပီမႂ်ႇတႆးႁဝ်း ပူၼ်ႉၵႂႃႇလၢႆပီၵေႃႈ ဢမ်ႇႁၼ်ၶိုၼ်ႈယႂ်ႇမႃး ၵႂၢမ်းၼႆႉ ၶိုၼ်ႈယႂ်ႇၼိူဝ်ၶူင်ႇသတဵတ်ႉ ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ၸဝ်ႈႁတ်းဝႃႈ ပေႃးဝႃႈႁဝ်းၵုမ်ႇၵိၼ်လဝ်ႈသူႇယႃႈတႄႉ ႁွင်ႉ ၵႃႈၶႂ်ႈႁွင်ႉ ႁွင်ႉၼိူဝ်ၶူင်ႇသတဵတ်ႉၼၼ်ႉ တေႃႇၶဵဝ်ႈမၼ်း ပေႃးဢမ်ႇမီးႁေသေၵေႃႈ မၼ်းဢမ်ႇၶိုၼ်ႈယႂ်ႇလႆႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁွင်ႉတေႃႇမၼ်း ပေႃးတၢႆၵႂႃႇၼိူဝ်ၶူင်ႇသတဵတ်ႉၵေႃႈ ၸွင်ႇတေၶိုၼ်ႈယႂ်ႇလႆႈ။ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈႁဵတ်းႁိုဝ်လႃႇ။ လူဝ်ႇၼုင်ႈၶူဝ်းမႂ်ႇမႂ်ႇႁေ မႆႉႁုင်းမႆႉႁႆး ဢၼ်လႂ်တူၼ်ႈယႂ်ႇၵေႃႈ လူဝ်ႇၶိုၼ်ႈၼၼ်ႉၵူၺ်းဢေႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ လႄႈဝႃႈ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈမႄးတီႈတူဝ်ႁဝ်းၸႂ်ႁဝ်း ဢၼ်လႂ်ဢမ်ႇလီ လူဝ်ႇဝႄႈပႅတ်ႈ။ ဢၼ်လႂ်ဢမ်ႇလီ တေလႆႈႁႅင်းၵေႃႈ တေလႆႈဝႄႈပႅတ်ႈ။ ပေႃးပဵၼ်ၼၼ် ဢၼ်ၸဝ်ႈၵၢင်းသိူဝ်ဝႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ်ၼႆ ၸွင်ႇတေၺႃးႁဝ်းယဝ်ႉ၊ ၺႃးႁဝ်းယဝ်ႉ။ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ် ၵၢပ်ႈၶုၼ်ဢမ်ႇမီးသိၼ်ၵိၼ်မိူင်းဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ တိုၼ်းမီးသိၼ်ႁေဢိတ်းဝႃႈၼႆ ၸွင်ႇမီး၊ မီး။ ၸဝ်ႈၵၢင်းသိူဝ်ဝႃႈတႄႉ ၽႂ်ဝႃႈၵေႃႈ ၸဝ်ႈၵၢင်းသိူဝ်ဝႃႈ မီးႁေဢိတ်းၼႆဝႃႈၼႆၼႃႇ။ ၸိုဝ်ႈဢမ်ႇၸႂ်ႈၼႆၵေႃႈ မၼ်းႁူႉၵၼ်ယူႇလူး။ ၵၢပ်ႈၶုၼ်မီးသိၼ်ၵိၼ်မိူင်း ၵၢပ်ႈၵူၼ်းလိူင်းသွၵ်ႈတႂ်ႈသွၵ်ႈၼိူဝ်ဝႃႈ။ ၵၢပ်ႈၵူၼ်းလိူင်းႁႅင်း သွၵ်ႈတႂ်ႈသွၵ်ႈၼိူဝ်။ ၵမ်းဝႃႈႁိူၼ်းၼၼ်ႉ ပိူၼ်ႈမႃးၽွၵ်ႈဝႃႈ၊ ၵမ်းဝႃႈဝၢၼ်ႈၼၼ်ႉ ပိူၼ်ႈမႃးယိုဝ်းၵိၼ်မူၵိၼ်ၵႆႇ၊ ပိူၼ်ႈမႃးဢဝ်ငိုၼ်းဢဝ်ၶမ်းၶဝ်ၵႂႃႇ၊ ပိူၼ်ႈမႃးဢဝ်ၶဝ်ႈဢဝ်ၽၵ်းၶဝ်ၵႂႃႇ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းလိူင်းသွၵ်ႈတႂ်ႈသွၵ်ႈၼိူဝ်ၼႆႉၵေႃႈ ၸွင်ႇမႅၼ်ႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းဝႃႈ။ ၵၢပ်ႈဢီႈသင်ၵေႃႈ သိူဝ်ယဵၼ်းႁၢႆႉပဵၼ်ၵူၼ်း ဢၼ်ဝႃႈ ပေႃးႁဝ်းမႃးတူၺ်း မေႃၵႂၢမ်းၶဝ် မေႃလိၵ်ႈႁဝ်းၶဝ် မိူဝ်ႈၵူႈပွၵ်ႈၵႆႉလႄႈဝႃႈ ၶိူဝ်းတႆး ၶႆးသိူဝ် ၶိူဝ်းသၢင်ၼႆႉ တႆးၼႆႉပဵၼ်မဵဝ်းသင်ၵေႃႈ ၶိူဝ်းသိူဝ်ၼႆဝႃႈ ပဵၼ်ၶိူဝ်းသင် ၶိူဝ်းသိူဝ်။ ၵူၺ်းႁဝ်းမႃးတူၺ်းမိူဝ်ႈလဵဝ်ၼႆႉ ဢၢပ်ႈတေၶႂ်ႈယဵၼ်းပဵၼ်ႁဵၼ်ၵႂႃႇဢဝ်ယူႇၼေႃႈ။ သိူဝ်ၼႆႉ မဵဝ်းႁၢႆႉႁႃႉ မဵဝ်းငႄႈဢႃႈ။ မၼ်းၼႃႇ ပေႃးႁၢႆႉမႃး ဢၢပ်ႈၶႂ်ႈပဵၼ်ႁဵၼ်ၵႂႃႇဢဝ်ႁိုဝ်ၼႆၵႂႃႇ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း ဢၼ်ၸဝ်ႈၵၢင်းသိူဝ်ဝႃႈၼႆတႄႉ သင်ဝႃႈ ပီႈၼွင်ႉတႆး ႁႅင်းၵေႃႈ ဢမ်ႇၸႅၵ်ႇၵၼ် ဢမ်ႇႁႅင်းၵၼ် ဢမ်ႇၸႅၵ်ႇၵၼ် ပဵၼ်ၼမ်ႉၼိုင်ႈၸႂ်လဵဝ် ပဵၼ်ဢီႈသင်ၵေႃႈ။ ပေႃးပဵၼ်ၼၼ်တႄႉၼႆ ၶဝ်ဢမ်ႇတၢပ်ႈလူဝ်ႇၽၢတ်ႇႁိူၼ်းၽၢတ်ႇယေး ဢမ်ႇတၢပ်ႈလူဝ်ႇၽၢတ်ႇမေးၽၢတ်ႇလုၵ်ႈ ဢမ်ႇတၢပ်ႈလူဝ်ႇၽၢတ်ႇဢူႈၽၢတ်ႇမႄႈႁေ ပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ႁဵတ်းၵၢၼ်တႃႇၵႅတ်ႇၶႄ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းဝႃႈ။ ပေႃးဝႃႈႁဝ်းၽွမ်ႉၵၼ် ပေႃးဝႃႈႁဝ်းႁဵတ်းသင်ၵၼ် မိူဝ်ႈလဵဝ်ၼႆႉ ၸွင်ႇပႃးၽွမ်ႉၵၼ် ပႆႇၽွမ်ႉ။ ႁဝ်းၵႂႃႇမိူင်းမၢၼ်ႈၼႆ ၸဝ်ႈၶဝ်ယၢမ်ႈၵႂႃႇသွၼ်လိၵ်ႈမိူင်းမၢၼ်ႈၼေႃႈ။ ပေႃးပိူၼ်ႈထၢမ်ႁဝ်းၼႆ ၸဝ်ႈသၢင်ႇပဵၼ်ၶိူဝ်းသင် ႁဝ်းဝႃႈပဵၼ်တႆးၼႆၵေႃႈယဝ်ႉ ပိူၼ်ႈသိုပ်ႇထၢမ်ဢဝ်။ ႁဝ်းတႆးတေႃႇတႆးၵႂႃႇၺႃးၵၼ်ၼႆ ပဵၼ်ၶိူဝ်းသင် ပဵၼ်တႆး တႆးသင် သမ်ႉမႃးၼႆထႅင်ႈဢႃႈ။ ဢၼ်တႆးသင်ၼၼ်ႉၼႃႇ ၵမ်းၼႆႉ ယူႇၸမ်ၼမ်ႉမၢဝ်း ပိူၼ်ႈႁွင်ႉသင် တႆးမၢဝ်း၊ ယူႇတၢင်းပွတ်းမိူင်းၶွၼ် ပိူၼ်ႈႁွင်ႉသင် တႆးၶွၼ်၊ ယူႇတၢင်းမိူင်းၼိူဝ် ပိူၼ်ႈႁွင်ႉတႆးသင် တႆးၼိူဝ်၊ ယူႇၸမ်ၼမ်ႉၶိုၼ် ပိူၼ်ႈႁွင်ႉတႆးသင် တႆးၶိုၼ်။ ၵၢမ်ႇလီဝႃႈ ၵၢမ်ႇလီ ယေႃးၵီႇႁဝ်းၶဝ် ပီႈၼွင်ႉတႆးႁဝ်း ဢၼ်ယူႇၼမ်ႉတူႈၼၼ်ႉ ပိူၼ်ႈႁွင်ႉတႆးတူႈ။ တႄႉဝႃႈ ႁဝ်းပဵၼ်တႆးၼႆႉ ယႃႇပေဝႃႈတႆးၼၼ်ႉတႆးၼႆႉ တေလႆႈဝႃႈတႆးၶိူဝ်းလဵဝ်ၼႆဝႃႈ။ တႆးသင်ၵေႃႈ ပေႃးဝႃႈတႆးၶိူဝ်းလဵဝ် ပဵၼ်ၼမ်ႉၼိုင်ႈၸႂ်လဵဝ်ႁေ မိူၼ်ၸိူင်ႉၼင်ႇႁဝ်းဝႃႈ ၼမ်ႉၶုၼ်ႇၵေႃႈ ပႃးၵၼ်သႂ် ပဵၼ်ၼမ်ႉၼိုင်ႈၸႂ်လဵဝ် ၽႂ်ၵေႃႈဢမ်ႇၸႅၵ်ႇၽႂ်ႁေ ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်မႄးပဵၼ်မႃး ပေႃးဝႃႈၼႆတႄႉၵေႃႈ မိူင်းႁဝ်းတေၶိုၼ်ႈယႂ်ႇၼႆဝႃႈ ၸဝ်ႈၵၢင်းသိူဝ်ဝႃႈ။ ပေႃးၽွမ်ႉၵၼ်ၼႆ ၸွင်ႇတေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇဢႃႈ၊ တေၶိုၼ်ႈယႂ်ႇ ၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆ ၵမ်းၼႆႉ ႁဝ်းမႃးတူၺ်း ယွၼ်ႉသင်လႄႈ ပႆႇၶိုၼ်ႈယႂ်ႇလႃႇ ပေႃးဝႃႈၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ် ယွၼ်ႉပိူဝ်ႈသင်ၵေႃႈ ဢၼ်ႁဝ်းပႆႇၶိုၼ်ႈၼႆႉ ပႆႇၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈသင်။ ပေႃးၼၼ် ႁဝ်းတေၽွမ်ႉမိူဝ်ႈလႂ်။ လႂ်ၵေႃႈ ၶိုၼ်ႈယႂ်ႇမိူဝ်ႈၼၼ်ႉၼေႃႈ၊ တွင်းဝႆႉႁဵတ်းၼႆႁႄႉလႃႇၼေႃႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း။ ၵမ်းၼႆႉ ထႅင်ႈၶေႃႈၼိုင်ႈ သမ်ႉဝႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆဝႃႈ။ ထႅင်ႈၶေႃႈၶိုၼ်းဝႃႈႁိုဝ်ၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆ။ ပေႃးဝႃႈ ပီႈၼွင်ႉတႆး ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ်ၶဝ်ႈယဵၼ် ပႃးၵၼ်ဢုၼ်ႇၼမ်ႉၶုၼ်ႇ ပႃးၵၼ်သႂ်ၼမ်ႉၼိုင်ႈၸႂ်လဵဝ်မႃးယဝ်ႉ ပေႃးဝႃႈၼႆ ပီႈၼွင်ႉတႆးႁဝ်း ဢၼ်ၵႂႃႇမီးဢမေႇရိၵၢၼ်ႇ မီးဢႃႈ၊ ၵႂႃႇမီးၸပၢၼ်ႇ မီးဢႃႈ၊ ၵႂႃႇမီးမိူင်းၶႄႇ မီးဢႃႈ။ ၸိူဝ်းၼၼ်ႉၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းၼႆ တေၶိုၼ်းမႃးယူႇၼႂ်းဝၢၼ်ႈၼႂ်းမိူင်းႁဝ်းႁေ ယုၵ်ႉယွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆဝႃႈ။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလႄႈ ၸဝ်ႈၵၢင်းသိူဝ်ဝႃႈ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းၵေႃႈ ၸွင်ႇပႃးပဵၼ်မႃး၊ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၵေႃႈ ၸွင်ႇပႃးပဵၼ်မႃး။ ယွၼ်ႉသင် ပေႃးဝႃႈပႆႇပဵၼ်မႃးၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ်။ ယွၼ်ႉပိူဝ်ႈသင်ၵေႃႈ ပေႃးဝႃႈၽွမ်ႉၵၼ်မိူဝ်ႈလႂ်ၵေႃႈၼႆ ႁဝ်းၶိုၼ်ႈယႂ်ႇမိူဝ်ႈၼၼ်ႉယဝ်ႉၼႆဝႃႈ။ ၸဝ်ႈၵၢင်းသိူဝ်ဝႃႈ ၸွင်ႇပွင်ႇၸႂ်ႁိုဝ်။ ပေႃးဝႃႈပွင်ႇၸႂ်ၼႆၵေႃႈ ႁဝ်းဝႆႉၵၼ်ၼႆႁေ ဢၼ်မႃႇၵထႃႉၸဝ်ႈၵၢင်းသိူဝ်ၼႆႉၼေႃႈ မိူဝ်ႈၵႆႈ 8 မူင်းပၢႆၵၼ်ၼႆႉၵွၼ်ႇ ႁဝ်းတေႁေႃးၵႂႃႇၼႆႉ ၵမ်းပူႇပၢၼ်းပၢင်းႁေႃး ၵူၶိုၼ်းလႆႈပၢင်းပေႃးၼႆ ဝႆႉႁေ ဢဝ်ၵမ်းၼႆႉၼႃႇ။ ႁဵတ်းၼႆႁေၵေႃႈ ၶဵၼ်ဢၼ်ဝႃႈၼႆႉ တိုၵ်ႉယဝ်ႉၵႂႃႇ ၼမ်ႉႁေ ဢေႃႈ ၽႆးၼႆႉ ႁဝ်းၶၢမ်ႈၵႂႃႇႁေ ၵႂႃႇၽႅဝ်ၶုၼ်ပႅတ်ႈဢႃႈ။ တႄႉ ၵမ်းၼႆႉ ၽႆးၼႆႉၵေႃႈ တွၼ်ႈၼၼ်ႉၼေႃႈ ပေႃးမၼ်းလႆႈမႆႈၶူဝ်းၶွင်ႁဝ်းၼႆ ဢၼ်လႂ်ၵေႃႈယဝ်ႉ ၸွင်ႇမၼ်းတေဝႆႉ ဝႆႉ။ ၸဝ်ႈသြႃႇသုၶမ်း ၵႆႉႁေႃး ပေႃးမၼ်းဝႆႉၼႆ ဝႆႉသွင်မဵဝ်းဝႃႈ၊ ဝႆႉလၢႆမဵဝ်း။ သွင်မဵဝ်းၼၼ်ႉ ပဵၼ်ဢီႈသင်လႃႇၼႆ ပဵၼ်ၶီႈႁေ ပဵၼ်ၼီႈႁေဝႃႈ။ ၽႆးၼႆႉ ပေႃးမၼ်းမႆႈၼႆ မၼ်းဝႆႉဢၼ်ၼၼ်ႉၵူၺ်းဝႃႈၼႆၼႃႇ။ ၼမ်ႉႁေ ၽႆးႁေ ၶုၼ် ၵမ်းၼႆႉ မၢႆသီႇမႃး လၵ်ႉ ဢီႈသင်ၵေႃႈ လုၵ်ႉတီႈၶုၼ်ႁေဢွၵ်ႇၵႂႃႇၼႆ ႁဝ်းၶိုၼ်းႁုပ်ႈႁေ ၵမ်းၼႆႉ ၸပ်းသႂ်ႇသီႇႁေ ႁဝ်းၶၢဝ်းယၢမ်းမၼ်းၵေႃႈ ဢမ်ႇပေႃးမီးၼေႃႈ။ ၽူႈလၵ်ႉၼႆၵေႃႈ တွၼ်ႈၼၼ်ႉၼႃႇ ပေႃးမၼ်းလႆႈမႃးလၵ်ႉၶူဝ်းၶွင်ငိုၼ်းၶမ်းႁဝ်းၼႆႉ ဢေႃႈ ၼႆႉပဵၼ်ၵူၼ်းဢၼ်ႁဵတ်းၵၢၼ်ၽြႃးတြႃးလူင်ၼႆႉ ၵေႃႈမႃးလၵ်ႉၺႃးၶူဝ်းၶွင်မၼ်းၼႆႉ ၵဝ်ဢဝ်ဢိတ်းၵူၺ်း ပေႃးၵုမ်ႇၵႃႈယႃႈၵဝ်ၵေႃႈ ၵဝ်ပေႃး ပေႃးၵုမ်ႇၵႃႈလဝ်ႈၵဝ်ၵေႃႈ ၵဝ်ပေႃး ၸွင်ႇဝႃႈ ဝႃႈ ၵၢင်ပေႉၵၢင်ဢဝ်ၵႂႃႇသဵင်ႈသဵင်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၼမ်ႉၽႆးၶုၼ်လၵ်ႉ မၢႆႁႃႈမႃး ၵေႃႉဢမ်ႇႁၵ်ႉ။ ၵေႃႉဢမ်ႇႁၵ်ႉၼႆႉ မဵဝ်းႁိုဝ်လႃႇၼႆ ပဵၼ်ၵူၼ်းၵေႃႉဢၼ်ၸင်းႁဝ်းႁေ ဢမ်ႇၼၼ်ၵေႃႈ ပဵၼ်လုၵ်ႈလၢင်းၵၢင်တဝ်ႈ မဵဝ်းဢၼ်မႄႈဝႃႈဢမ်ႇသူႈ ဢူႈဝႃႈဢမ်ႇထွမ်ႇ တႃသွမ်ႇသိူဝ်လူဝ်ႇ ႁိုဝ်ၵမ်ဢႃႇတႃႇ တူင်ႇၼၼ်ႉၼႃႇ။ မဵဝ်းၼႆႉၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၶဝ်ၸိူဝ်းၼႆႉ ပိူၼ်ႈဝႃႈ ယႃႇၵႂႃႇ ၵႂႃႇ၊ ပိူၼ်ႈဝႃႈ ယႃႇၵိၼ် ၵိၼ်။ မၢင်ၸိူဝ်း ဢမ်ႇတၵ်ႉသဵင် ပိူၼ်ႈဝႃႈ ယႃႇၵႂႃႇ ဢေႃႈၶႃႈ သမ်ႉၵႂႃႇယူႇ၊ ပိူၼ်ႈဝႃႈ ယႃႇၵိၼ် ဢေႃႈၶႃႈ သမ်ႉမၢင်ၵႃႈပွင်ႇၵႃႈပဵၼ်။ ၸိူဝ်းၼႆႉၵေႃႈ ပေႃးၵိၼ်မဝ်းမဝ်းၵေႃႈ မႆႈၵႂႃႇႁႃၽိတ်းပိူၼ်ႈ မေႃးပိူၼ်ႈ တၢင်းတႂ်ႈတၢင်းၼိူဝ်ပိူၼ်ႈၼႆ ဢူႈမႄႈ ၸွင်ႇလႆႈသဵင်ႈၸွမ်းဢမ်ႇ လႆႈသဵင်ႈၸွမ်းဢႃႈ။ ဝႃႈ ငိုၼ်းၶမ်းဢၼ်ႁဝ်းမီးၼၼ်ႉ မၼ်းဢမ်ႇၸႂ်ႈၶူဝ်းႁဝ်းသဵင်ႈသဵင်ႈ၊ ၶူဝ်းႁဝ်းၼိုင်ႈၶိုင်ႈ ၶူဝ်းၶဵၼ်ၼိုင်ႈၶိုင်ႈၼႆ ၸွင်ႇပွင်ႇၸႂ်။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈဝႃႈ သႃႇၵေႇၼ ဢဝ်ယိုၼ်ႈဝၢင်းၸႃႇၵပၼ်ဢၼ်ၼိုင်ႈ၊ ပရိၽေႃးၵေႇၼ ဢဝ်ၸႂ်ႉတိုဝ်းဢၼ်ၼိုင်ႈ၊ ပျၢတ်ႉသၼေႇၼ ယွၼ်ႉၶဵၼ်ႁႃႈပိူင်ႁေ မူတ်းၵႂႃႇပိူင်ၼိုင်ႈ၊ တယေႃးၶယႃႇ ၼႂ်းၵႃႈလွင်ႈသဵင်ႈသၢမ်ပိူင်ၼႆႉ ပထမၶယေႃးဝႃႉ ဢၼ်သဵင်ႈမၢႆၼိုင်ႈၼၼ်ႉ ပသထေႃး ထမ်ႇမသတိၼႃႇၼႆ ၽြႃးပဵၼ်ၸဝ်ႈလႄႈ ၽူႈၵူၼ်းလီၶဝ် ယုၵ်ႉယွင်ႈမၢႆလႂ်။ မၢႆၼိုင်ႈ။ မၢႆၼိုင်ႈၼၼ်ႉပဵၼ်သင်။ ယိုၼ်ႈဝၢင်းၸႃႇၵပၼ်ၼႆ ယုၵ်ႉယွင်ႈ ဢၼ်ႁဝ်းယိုၼ်ႈပၼ် လူႇပၼ်ပိူၼ်ႈၼႆႉဝႃႈ၊ ဢၼ်ႁဝ်းယိုၼ်ႈပၼ် လူႇပၼ်ပိူၼ်ႈၼႆႉ ၵုသူဝ်ႇၸွင်ႇလႆႈ။ ပေႃးၸေႇတၼႃႇလၢႆပႃးတဵမ်ထူၼ်ႈ ၽွၼ်းလီၸွင်ႇယႂ်ႇ ၸွင်ႇပွင်ႇၸႂ်။ တႃႇတေယိူင်ႈလႆႈမၢႆၼိုင်ႈၼၼ်ႉၼႆ တမ်ႈတီႈယေႃးၵီႇႁဝ်းၶဝ် တမ်ႈတီႈၽူႈၵူၼ်းလီႁဝ်းၶဝ် တေလႆႈဢဝ်ပႄႉလေႃးၽ။ တေလႆႈဢဝ်ပႄႉသင်။ ပေႃးႁဝ်းဢမ်ႇဢဝ်ပႄႉလေႃးၽလႆႈၼႆ တူၺ်းလႄႈ မိူဝ်ႈၵူႈပွၵ်ႈၼႆႉ ႁဝ်းဝႃႈမီးပွႆး ပိူၼ်ႈႁဵတ်းပွႆးယၢတ်ႇၼမ်ႉၵျွင်း ပိူၼ်ႈလူႇၵျွင်းလူင်လူင် တဵမ်တၼ်းၵျွင်းၼႆႉၵွၼ်ႇၼႆ ႁဝ်းဝႃႈ ၵေႃႈၼႆ ပိူၼ်ႈႁဵတ်းပွႆးလူႇတၢၼ်းယၢတ်ႇၼမ်ႉၵျွင်း သမ်ႉမီးသင်လၢႆလၢႆလႃႇၼႆ ပေႃးပိူၼ်ႈႁဵတ်းပွႆးၼႆ လၢၼ်ႉၶၢႆတၢင်းၶၢႆ သုမ်ႉတၢင်းၶၢႆ ၸွင်ႇတေမီး၊ သုမ်ႉပွႆး ၸွင်ႇတေမီး။ လိူဝ်ၼၼ်ႉၵေႃႈ သတဵတ်ႉသျူဝ်း ၸၢတ်ႈသႅင်း ၸွင်ႇတေမီး။ လိူဝ်ၼၼ်ႉၵေႃႈ သမ်ႉမီးမႃးထႅင်ႈ သုမ်ႉလူႇၶၢမ်ႇၼႆ ၸွင်ႇတေမီး။ မီး။ ပိူၼ်ႈဢွၼ်ၵၼ်ႁဵတ်းပွႆးယႂ်ႇလၢမ်းလူင် သုမ်ႉလူႇၶၢမ်ႇၵေႃႈမီး။ ၵမ်းၼႆႉ ဢူဝ်း ၵူၼ်းၼႆႉ မၼ်းၵိုၼ်းဝႃႈၵိုၼ်းဢႃႈ လူဝ်ႇလူဝ်ႇ ၵိုၼ်းတၢၼ်ႇႁိုဝ်ၼႆ ၵူၼ်းတႅမ်ႇၵူၼ်းပွၵ်ႈၼႆႉ ဢမ်ႇတၢပ်ႈလူဝ်ႇပႆဝႃႈ။ ၵဝ်ဢီးမႂ်းဢီးႁေ ၽႅဝ်ၵႂႃႇတၢင်းၼႃႈႁင်းၵူၺ်းဝႃႈ။ ၵိုၼ်းတၢၼ်ႇၼၼ်ႉဢေႃႈ။ ၵူၼ်းၵိုၼ်းတၢၼ်ႇၼၼ်ႉၼႆႉ ၵႂႃႇၵိုၼ်းၵႃႈလႂ်၊ ၵိုၼ်းတီႈသႅင်ႇၶဝ်ႈသွႆး၊ ၵိုၼ်းတီႈသုမ်ႉပွႆး၊ ၵိုၼ်းတီႈၶူင်သတဵတ်ႉသျူဝ်း၊ ၵိုၼ်းတီႈၸၢတ်ႈသႅင်း၊ ဢွင်ႈတီႈမုၼ်ၸဝ်ႈၶဝ်ယူႇၼႆႉ ပၢင်လႅင်းၵႂႃႇသဵင်ႈ ဢမ်ႇမီးၽႂ်။ လိူဝ်သေမုၼ်ၸဝ်ႈၶဝ် ဢၼ်ပႂ်ႉလူႇၶၢမ်ႇၵူၺ်း။ ၵမ်းၼႆႉ မုၼ်ၸဝ်ႈပၢင်းသမ်ႉဝႃႈ ၸဝ်ႈၼႆဝႃႈ မဵဝ်းသုမ်ႉလူႇၶၢမ်ႇ ဢၼ်ဝႃႈယူႇႁဵတ်းၼႆ ယဵၼ်ယဵၼ်ၼႆႉ မၼ်းလႆႈ တေလႆႈႁွင်ႉပဝ်ႇပၼ်ၶႃႈၼႆဝႃႈ။ တေလႆႈႁႅင်းပၼ် ပေႃးဢမ်ႇပဝ်ႇ ပိူၼ်ႈဢမ်ႇႁူႉၼႆဝႃႈ။ ပေႃးၼႆၵေႃႈ ၸဝ်ႈပၢင်းၸဝ်ႈဝႃႈ ဢေႃႈ မႃး ၶႃႈပေပဝ်ႇ ပေႃးၼႆ ၶၢဝ်းယၢမ်းမၼ်းၵေႃႈ ဢမ်ႇပေႃးမီးယဝ်ႉၼႆဝႃႈ။ ၶၢဝ်းယၢမ်းၸွင်ႇမီးဢႃႈ၊ ဢမ်ႇပေႃးမီးဢႃႈ။ ႁဵတ်းၼႆၵေႃႈ ပဝ်ႇလႄႈ ပဝ်ႇလႄႈၼႆ မၼ်းၸဝ်ႈၵေႃႈ မႃးလၵ်ႉဢဝ်မႅၵ်ႉ ၸမ်သႂ်ႇႁိမ်းသူပ်းမၼ်း ႁႂ်ႈႁွင်ႉမၢင်ဢိူဝ်ႈ။ မၼ်းႁွင်ႉဝႃႈႁိုဝ်ၼႆ သႃႇထု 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 တီႈၶႃႈ ၵမ်းၼႆႉ မွင်းၵေႃႈမွင်းထွမ်ႇ ၵဵပ်းၸွမ်းတုင်းမၢတ်ႈ ပလိၵ်ႈသၢတ်ႈႁူၺ်းၵျေႃႇ မွင်းသေႃႇသဵင်ႁူၼ်ႈ မွင်းတူၼ်ႈငူၺ်ႇယွင်ႇ မွင်းပွင်ႇလႅင်းၸိုၼ်ႈ မွင်းၶိုၼ်ႈၼိပ်ႉပၢၼ်ႇ။ ၸဝ်ႈၼႆႉ မၼ်းၵႆႉလႆႈၵၵ်းႁဵတ်းၼႆဢႃႈ။ ပေႃးႁေႃးတြႃးၼႆ ၵႆႉၵၵ်းၼႃႇ၊ ပေႃးႁွင်ႉၵႂၢမ်းသမ်ႉ ပဵၼ်သင်ႁေပွၵ်ႈ။ ၶႂၢင်းမၼ်းဢိတ်း ပေႃးမၼ်းထွမ်ႇၶတ်းၼႆၵေႃႈၼႃႇ မၼ်းၸဝ်ႈၵေႃႈ မႃးႁွင်ႉၵၼ်ၵေႃႈမႄႈ မွင်းၵေႃႈမွင်းထွမ်ႇ ၵဵပ်းၸွမ်းတုင်းမၢတ်ႈ ပလိၵ်ႈသၢတ်ႈႁူၺ်းၵျေႃႇ မွင်းသေႃႇသဵင်ႁူၼ်ႈ မွင်းတူၼ်ႈငူၺ်ႇယွင်ႇ မွင်းပွင်ႇလႅင်းၸိုၼ်ႈ မွင်းၶိုၼ်ႈၼိပ်ႉပၢၼ်ႇ မွင်းၺၢၼ်ႇသႂ်ၸႅင်ႈ မွင်းထႅင်ႈၵုသူဝ်ႇ မွင်းႁႂ်ႈတၢင်းလူဝ်ႇတဵမ်ထူၼ်ႈ မွင်းမူၼ်ႈ မွင်းပျေႃႇ မွင်းသေႃႇၵၼ်ၸူး မွင်းၼုၼူၼ်းဢွၼ်ႇ မွင်းမွၼ်ႇၵူၼ်းထဝ်ႈ ပေႃးၼႆၵေႃႈ ၸဵမ်လုၵ်ႈဢွၼ်ႇၵူၼ်းထဝ်ႈၶဝ် မေႃတၢင်းလႂ်ဢေႈ။ ဢမ်ႇႁူႉဝႃႈ ဢၢပ်ႈတေမေႃတၢင်းသုမ်ႉလူႇၶၢမ်ႇၸဝ်ႈၶဝ်ယူႇ။ ၵႂႃႇ ႁဝ်းၵႂႃႇတူၺ်းၼႆဝႃႈ ၵဝ်ႁွင်ႉမႂ်းႁွင်ႉၵေႃႈမႆႈ ဢွၼ်ၵၼ်မႃးၵူၼ်းၼႆႉ မိူဝ်ႈတႄႇလုၵ်ႉမႃးသၢမ်သီႇၵေႃႉႁေ ၶိုၼ်းလုၵ်ႉမႃးၸဵတ်းပႅတ်ႇၵဝ်ႈၵေႃႉႁေ ၶိုၼ်းလုၵ်ႉမႃး 40-50 ဢေႃႈၼႃႇ။ ပေႃးလုၵ်ႉမႃး 40-50 ဢေႃႈ ပေႃးၼႆၵေႃႈ မၼ်းၸဝ်ႈၵေႃႈႁွင်ႉမၢင် မွင်းၼုၼိူၼ်းဢွၼ်ႇ မွင်းမွၼ်ႇၵူၼ်းထဝ်ႈ မွင်းႁႂ်ႈသူၸဝ်ႈမႃးလူႇ။ မွင်းႁႅင်းၵေႃႈ မွင်းႁႂ်ႈသူၸဝ်ႈမႃးလူႇ မွင်းယူႇတီႈၼႂ်းသုမ်ႉၶၢမ်ႇၸဝ်ႈ မွင်းတၵႃႇႁွတ်ႈသူတဝ်ႈ ပဵၼ်ဝႆႉမွင်းယႂ်ႇ ပေဝႃႈမႂ်းယွင်ႈ ႁဵတ်းၼႆၵေႃႈ ပေႃးဝႃႈမႂ်းယွင်ႈၼႆတႄႉ ၸွင်ႇၶႅမ်ႉဢႃႈ၊ ၶႅမ်ႉဢႃႈ၊ ၵူၼ်းလူင်ပၢႆႈသဵင်ႈႁဵဝ်ႈဢိူဝ်ႈ၊ ၸွင်ႇၸႂ်ႈဢမ်ႇၸႂ်ႈ။ မွင်းတၵႃႇႁွတ်ႈသူႇတဝ်ႈ ပဵၼ်ဝႆႉမွင်းယႂ်ႇ ပေဝႃႈမႂ်းယွင်ႇ ၵူၺ်းၵႃႈမွင်းလူင်။ မွင်းမဵဝ်းႁိုဝ်ၵေႃႈ ပေႃးဝႃႈမွင်းလူင်မူတ်းၼႆၵေႃႈ ဢလူဝ်း ၵူၼ်းၼႆႉမၼ်းၼမ်မႃးၼေႃႈ ၵမ်းၼႆႉ မိူဝ်ႈတဵင်ႁဝ်း 70 ၵမ်းၼႆႉ ႁဵတ်းၶိုၼ်းမႃး 100 100 200 ၸိူဝ်းၼႆႉၼႃႇ။ ပေႃးမႃးမွၵ်ႈၵႃႈၼၼ်ႉၼႃႇ မၼ်းၸဝ်ႈၶိုၼ်းသိုပ်ႇမွင်းထႅင်ႈ မွင်းၸဝ်ႈတႃႇၼ ၸူၵ်းၵႄႈထွင်ႇဢွၵ်ႇ ၵိုၵ်းထႅင်ႈၼႂ်းထူင် ၼႆဝႃႈ။ တြႃးၸူၵ်းထွင်ႇတႄႉၵေႃႈ ဢမ်ႇၸႂ်ႈၵွၼ်ႇၼႃႇ။ ပေႃးဝႃႈ ဢၼ်ၸဝ်ႈၸၢင်း ဢၼ်ပႂ်ႉသုမ်ႉလူႇၶၢမ်ႇၼၼ်ႉ ႁေႃးၵႃႈႁဝ်းဝႃႈၼေႃႈ။ ၵမ်းၼႆႉ ဢလူဝ်း မၢင်ၸိူဝ်းၵေႃႈ သမ်ႉဝႃႈ မေႃးတင်းလၢႆ မွင်းၼႆႉ ၶႄႉပဵၼ်တၢင်းဢၼ်ၵူၼ်းၵႂႃႇၼမ်ၼမ်ယူႇ ၵဝ်မႃး မႂ်းမႃး ၵဝ်မႃး မႂ်းမႃး ႁဵတ်းႁႂ်ႈႁဵတ်းၶိုၼ်း မၢင်ၸိူဝ်းၼႆႉ လႆႈၽိုတ်ႉၶဝ်ႈၼႃႇ တႃႇတေမႃးၽႅဝ်ၸမ်ၸမ်ၼႆႉ တႃႇတေမႃးၽႅဝ်တီႈႁိမ်းပိူၼ်ႈလူႇၼႆႉ မၢင်ၸိူဝ်းၵေႃႈ ၽိုတ်ႉသႂ်ႇ ၽိုတ်ႉသႂ်ႇ ပိူၼ်ႈဝႃႈ ႁဵတ်းသင် မႂ်းပႆၽိုတ်ႉႁႅင်းပူၼ်ႉၼၼ်ႉလႃႇ ၵဝ်ၶႂ်ႈတူၺ်းသူပ်းမၼ်းၸဝ်ႈ မၢင်ၸိူဝ်းမႃးၼႆႉ ၶႂ်ႈလူႇတႄႉ မၼ်းၸဝ်ႈ ၽိုတ်ႉၶဝ်ႈမႃး ၶႂ်ႈတူၺ်းသူပ်းၼႆဝႃႈၼႆၼႃႇ။ မၼ်းၸဝ်ႈၶိုၼ်းသိုပ်ႇတွႆႇမွင်းမၼ်းထႅင်ႈ ၸင်ႇဝႃႈ မွင်းမိူဝ်ႈၼႆႉတႄႉ ႁဝ်းထၢင်ႇတေမိူၼ်မွင်းတွင်း မိူၼ်မွင်းႁၢမ်းၵူၺ်ႈ မွင်းၶူၺ်ႁၢမ်းမေး မွင်းပေႉ မွင်းမူး မွင်းသူးၶႅပ်းပျႃး မွင်းပႃးၶႅပ်းၶၼ် မွင်းႁၼ်ၶႅပ်းသၢဝ်း မွင်းၸဵမ်ၶႅပ်းၶဵဝ် ၸၢဝ်းငဝ်းၸၢၼ်ႇ ထုၵ်ႇဢွၵ်ႇပေႃႇမႂ်ႇ 10000 ၶႅပ်းႁဵင်လႄႈ။ တၵႃႇၵေႃႈ ၼႅတ်ႈႁွတ်ႈၵိပ်ႉထူင်မၼ်း သရွတ်ႉၼႃႇ။ မုၼ်ၸဝ်ႈပႃးၼႆႉ တၼ်းႁၼ်ၼႂ်းထူင်ၵေႃႈ မိူဝ်ႈလဵဝ်ၼႆႉၼႆႉ။ မွင်းၸဵမ်ၶႅပ်းၶဵဝ် ၸၢဝ်းငဝ်းၸၢၼ်ႇ ထုၵ်ႇဢွၵ်ႇပေႃႇမႂ်ႇ 10000 ၶႅပ်းႁဵင်လႄႈ မွင်းထႅင်ႈၶႅပ်းၸွႆႈၵူမ်း ယေးႁဵင်ယေးၽၼ်း ၵႃႈမၼ်းလႆႈမႃးၵႃႈပျႃးတၢၼ်ႇပဵၼ်လႆႈ ႁဝ်းၸဝ်ႈၸၢင်းၵေႃႈၼေႃႈ ပႂ်ႉႁေႃးမုင်ႈမွင်းသုတ်းတွင်းယူႇ ၸဵမ်မိူဝ်ႈၵႆၵႆယဝ်ႉယဝ်ႉ။ ပေႃးၼႆမၼ်းၼေႃႈ တူၺ်းၵူၼ်းၼႃႇၵေႃႈမႆႈ ဢလူဝ်း ၼမ်တဵဝ်းၼႆႉ မႃးမူတ်းယဝ်ႉၼႃႇၵေႃႈမႆႈ။ ၸိူဝ်းတိုၵ်ႉၵိၼ်ၶဝ်ႈသွႆးၵေႃႈ မီးယူႇလႆႈ ၼိုင်ႈသႅင်သၢမ်သီႇၵေႃႉ။ ၸိူဝ်းတိုၵ်ႉတူၺ်းသႅင်ၸိူဝ်းၼၼ်ႉၵေႃႈမီးယူႇ၊ ၸိူဝ်းတိုၵ်ႉထွမ်ႇၵႂၢမ်းၸိူဝ်းၼၼ်ႉၵေႃႈမီးယူႇ။ မၼ်းၸဝ်ႈၶိုၼ်းသိုပ်ႇတွႆႇမွင်းမၼ်းထႅင်ႈ ၸင်ႇဝႃႈမွင်းဝႃႈ မွင်းယဝ်ႉၼႃႇ သဵင်မွင်းတွင်း သဵင်မၼ်းပူႇမေႃးႁွင်းႁွင်း မိူၼ်မွင်းၵဵင်းသႅၼ်ႇ ၵၢင်ႇၵႅၼ်ႇၼူမ်းၽုတ်းဝႆ ဝုတ်ႉဢိူင်ႇဢၢင်ႇ ထတ်းသၢင်ၸၢမ်းတူၺ်းလူး။ သဵင်မၼ်းပူႇမေႃးဝူႈဝူႈ မွင်းထူမွင်းသၢၼ် မွင်းဢၼ်ၶႄႇမႃႇ မွင်းႁႃၶမ်းလိုၼ်း မွင်းငိုၼ်းၽႅဝ်ထွင် မွင်းၵွင်တင်းသဵင်ႈ မွင်းဝႅင်းထူပ်းႁၼ် မွင်းသေပၼ်ႇၸၼ်ႁဵဝ်းငိုၼ်း မွင်းထႅင်ႈၶမ်းလိုၼ်းၽၢင်သႂ် ပေႃးၼႆ ဢၼ်ၸိုဝ်ႈဝႃႈၼၢင်းလိုၼ်းႁူဝ် ၸိုဝ်ႈႁဝ်းႁေ ဝႃႈၼႆ။ မွင်းထႅင်ႈၶမ်းလိုၼ်းၽၢင်သႂ် မွင်းတီႈၼႂ်းၸႂ်သၢၼ်ပႅၼ် မွင်းတၼ်းၶျီႇ မွင်းပေႃးၸိုၼ်ႈႁူဝ်ႁူင်ႇ ၵႂၢင်ႈလႃးၵုင်ႇ ၵႃးတင်းလူင် မွင်းၼိၵ်ႈပၢၼ်ႇသေႃး မွင်း မွင်းတွင်းတႃ မွင်းပႃးတူၼ်ႈလူၼ်ႉၸႂ် ၵူႈမၼ်းၽႂ်မွင်းလႆႈယူႇမူၼ်ႈၸၢမ်ပျေႃႇ။ ပေႃးၼႆ ဢၼ်တိုၵ်ႉၵိၼ်ၶဝ်ႈသွႆးၸိူဝ်းၼၼ်ႉၵေႃႈ ဢေႃႈ ၸႂ်တႄႉမႂ်း။ ပိူၼ်ႈဝႃႈ မွင်းႁႂ်ႈလႆႈၵျေႃႇမိူင်းၽီ လီမိူင်းၵူၼ်းၼႆ ပိူၼ်ႈဝႃႈ ၵႂႃႇၵိၼ်ၵႂႃႇလူႇၼႆ ႁဝ်းၼႆႉၵူႈမႃးၵိၼ်ၵူၺ်းလႃႈ ဢီႈၵႃႈႁႃႉၵႂႃႇ ၵဝ်ၸူးမႂ်း မႂ်းၸူးၵဝ် မႃးမူတ်းယဝ်ႉၼႃႇ။ ၵမ်းၼႆႉ ၵူၼ်းၵိၼ်ၶဝ်ႈသွႆးၵေႃႈဢမ်ႇမီး၊ ၸဝ်ႈသႅင်ၵေႃႈ ဢမ်ႇၸၢင်ႈၶၢႆတေႃႇၽႂ်၊ ၶွင်ၵူၼ်းၵိၼ် ဢမ်ႇမီးႁႂ်ႈၵေႃႉလူး၊ ၵႂႃႇမူတ်းယဝ်ႉၼႃႇ။ ၸိူဝ်းၸဝ်ႈသႅင်ၸိူဝ်းၼၼ်ႉၵေႃႈ မႃးၵႂႃႇ ၵႂႃႇ ႁဝ်းၵႂႃႇ ပိူၼ်ႈၵႂႃႇ သုမ်းၵႂႃႇႁႃႉ။ မွင်းၵျေႃႇမိူင်းၽီ လီမိူင်းၵူၼ်းၼႆဝႃႈ မွင်းလႆႈယူႇမူၼ်ႈၸၢမ်ပျေႃႇၼႆ မိူဝ်ႈၵႆႈၶဝ်ၸဝ်ႈဝႃႈၼႆ သုမ်းပႆႇတၼ်းငိၼ်းၼႃႇ ငိၼ်းယူႇ ႁဝ်းၵေႃႈတိုၵ်ႉတူၺ်းသူၼၼ်ႉၼႃႇ ၵႂႃႇလႆႈ ပေႃးၼၼ်ၵေႃႈၼႆ ၵဝ်ၵႂႃႇမိူဝ်းၵႂႃႇ ၵူၼ်းၶၢႆသႅင်မႃးသဵင်ႈ ပေႃးဝႃႈမႃးမူတ်းမူတ်းသဵင်ႈသဵင်ႈ ဢဝ်ပေႃးၼႆ မၼ်းၸဝ်ႈၶိုၼ်းသိုပ်ႇတွႆႇမွင်းမၼ်းထႅင်ႈ။ ၸင်ႇဝႃႈမွင်း ဝႃႈမွင်းႁႂ်ႈမၼ်းသတ်းၵွၵ်းယူႇ ၸဵမ်မိူဝ်ႈၵႆႈၵႆႈၼႆဝႃႈ။ ႁႂ်ႈမၼ်းႁႅင်းၵေႃႈ ႁႂ်ႈမၼ်းသတ်းၵွၵ်းၼႆဝႃႈ။ ၵမ်းၼႆႉ ၵွၵ်းၶဝ်ၼႆႉ မၼ်းဢမ်ႇယႂ်ႇၼႃႇ။ ၵွၵ်းၶဝ်ၼႆႉ ၼိုင်ႈၵေႃႉၵွတ်ႇႁွပ်ႈၼႆ ၶႂ်ႈတၢၼ်ႇၽိူၼ်ႁဝ်းၼၼ်ႉၼႃႇ။ ယႂ်ႇပေႃးပဵၼ်တၢၼ်ႇၼႆႉ ၵမ်းၼႆႉ ဢၢပ်ႈတေသတ်းလႆႈ ဢမ်ႇသတ်းလႆႈတႄႉ ၽႂ်ႁူႉလႃႇၼေႃႈ။ ၸင်ႇဝႃႈမွင်း ဝႃႈမွင်းႁႂ်ႈမၼ်းသတ်းၵွၵ်းယူႇ ၸဵမ်မိူဝ်ႈၵႆႈၵႆႈ မွင်းၶႆႈသူၺ်ႇပီႇ ၶၢဝ်လီမုၼ်းၵီႈ မွင်းပီႈမွင်းၼွင်ႉ မွင်းၵွင်ႉၵိုၵ်းၵၢႆႇ မွင်းဝၢႆႇၵၼ်တဝ်ႈ မွင်းၸဵမ်ၵူၼ်းထဝ်ႈသၢဝ်ၼုမ်ႇ မွင်းယုမ်ႇယမ်ဝႆႉ မွင်းလႆႈမီးၸေႇတၼႃႇ မွင်းႁႃၵၼ်ႇၺႃႇသၢဝ်ၸႅတ်ႈ ပေႃးၼႆ သၢဝ်ဢွၼ်ႇၶဝ်ၼႆႉ ၽိုတ်ႉႁိုဝ်ၵမ်းၼႆႉ မွင်းႁႃၵၼ်ႇၺႃႇသၢဝ်ၸႅတ်ႈ မွင်းၸဵမ်ၸိူဝ်းဢၼ်ပိူၼ်ႈပႅတ်ႈပႆႇၶၢတ်ႇယၢၼ်ယၢႆႈ ပေႃးၼႆၵေႃႈ ၶဝ်ၸိူဝ်းၼၼ်ႉၵေႃႈ ၽိုတ်ႉၶဝ်ႈႁဵတ်းၼႆဝႃႈ။ ပႅတ်ႈတႄႉပႅတ်ႈယူႇၵူၺ်း မၼ်းၶၢတ်ႇၼႆဝႃႈ မဵဝ်းႁိုဝ်တႄႉၵေႃႈ ဢမ်ႇႁူႉၵၼ်ၼႄႇ။ မွင်းၸဵမ်ၸိူဝ်းဢၼ်ပိူၼ်ႈပႅတ်ႈပႆႇၶၢတ်ႇယၢၼ်ယၢႆႈ မွင်းပႃးႁၢင်ႉၶမ်းဢွၼ်ႇၽူဝ်ပၢႆႈ ပေႃးၼႆ မႄႈႁၢင်ႉၶဝ်ၵေႃႈ ၽိုတ်ႉၶဝ်ႈႁဵတ်းၼႆၼႃႇ။ မွင်းပႃးႁၢင်ႉၶမ်းဢွၼ်ႇၽူဝ်ပၢႆႈ မွင်းထႅင်ႈမၢႆႈလဝ်ႈဢွၼ်ႇၽူဝ်ၶွႆႈဝၢႆးၵၢမ်ႇ ပေႃးၼႆ မႄႈမၢႆႈၶဝ်ၵေႃႈ ၽိုတ်ႉၶဝ်ႈႁဵတ်းၼႆလႄႈ လူဝ်ႇ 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 ႁိမ်ၵၼ်လူႇတႄႉလူႇဝႃႈၵေႃႈမႆႈ။ မွင်းထႅင်ႈမၢႆႈလဝ်ႈဢွၼ်ႇၽူဝ်ၶွႆႈဝၢႆးၵၢမ်ႇ မွင်းႁႂ်ႈတၢင်းၵႅမ်ႇၸဵဝ်းဢွင်ႇလီ လႆႈမႃးတီႈထွင်ႇပျူႉသူႉ လူႇပၼ်ၵွၼ်ႇလူႉတၢႆၵႂႃႇ ၼင်ႇၵႃႈလူဝ်ႇယႃႇတိုၼ်း ၵႃႈပႄႉၸုင်ႇထူၼ်ႈ ၶဝ်မုၼ်မေႃးသေႃး ၼင်ႇၵႃႈၸဝ်ႈတႃႇၼၶဝ် ၶႂ်ႈသၢင်ႈတေႃႇ တိုၼ်းႁူႉတေလႆႈမၢၼ်ႇၺႃး ပႃးႁူႉပဵၼ်လွင်ႈၵွင်းမူး မွင်းလူင်ၼႆႉ ပဵၼ်ဝႆႉမွင်းမျၢတ်ႈ ပဵၼ်ဝႆႉမွင်းထူး ၸူးႁွတ်ႈၽႅဝ်မႃး။ မွင်းၼႆႉ ပဵၼ်ဝႆႉမွင်းထၢတ်ႈ တူၼ်မျၢတ်ႈၶမ်းၽြႃးၸဝ်ႈယဝ်ႉ။ ပေႃးၼႆၵေႃႈ တၵႃႇၵေႃႉၼႆႉ ဢဝ်ဢႅပ်ႇငိုၼ်းမၼ်း ၼဵပ်းသႂ်ႇၵိင်ႇႁႄႉမၼ်း ႁႂ်ႈၽိုတ်ႉသႂ်ႇ ၽိုတ်ႉသႂ်ႇ။ ဢဝ် တၼ်းလႆႈထၢမ်ၶိင်းထဝ်ႈၵေႃႈ လူႇမိူဝ်ႈၼႆႉတႄႉ ၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဢမ်ႇထၢမ်ၵၼ် ႁႂ်ႈလူႇၵေႃႈ ဢမ်ႇၵူဝ်လႆႈၽိတ်းၵၼ်ၼႆ။ ၵမ်းၼႆႉတႄႉ ၸေႇတၼႃႇသထႃႇ ဢွၵ်ႇမႃးႁႅင်းၼႃႇ ဢမ်ႇလႆႈထၢမ်ၵေႃႈ လူႇၼႆဝႃႈၼႆ။ ၽိုတ်ႉၶဝ်ႈ ၽိုတ်ႉၶဝ်ႈၵႂႃႇ ပေႃးၽႅဝ်ၵႂႃႇတၢင်းၼႃႈ ဢလူဝ်ႇ ႁိူဝ်ႇ ပေႃးလႆႈၶႆႈ ပေႃးယွႆႉတႄႉ ငွၼ်ႇၵေႃႈမႆႈ။ ပေႃးဝႃႈ ႁိူဝ်ႇလႆႈၶႆႈယွႆႉ မၼ်းမႃးဢဝ်ဢႅပ်ႇငိုၼ်းမၼ်းဢၢင်ႈ မႃးႁွတ်ႈၵဵမ်းႁေ ဢၢင်ႈထူၵ်း ငိုၼ်းမၼ်းလူႇ ပေႃးၼႆ ၸဝ်ႈၸၢင်းဢၼ်ႁေႃးၼႆႉ သမ်ႉႁၼ် ပေႃးႁၼ်ဢဝ်ၼႆ ၶိုၼ်းသိုပ်ႇႁေႃးထႅင်ႈ။ ၸင်ႇဝႃႈ တူၺ်းၼႄ တူၺ်းၼႄ မႃးယဝ်ႉ မႃးယဝ်ႉ ၵမ်းၼႆႉ ပေႃႈဢွၵ်ႇၵေႃႈယဵၼ်ငႄႈ မႄႈဢွၵ်ႇၵေႃႈဝႃႈငၢႆႈ ၸဵမ်လဵၵ်ႉၸဵမ်ယႂ်ႇ ၽႂ်ၵေႃႉလႂ်ၵေႃႈ ယင်းဢမ်ႇမေႃပၢႆႈႁိမ်း သုမ်ႉႁဝ်းၸဝ်ႈၸၢင်းပႂ်ႉလူႇၶၢမ်ႇ။ မၢင်ၵေႃႉၼႆႉၵေႃႈ ၶိုင်ၵႅမ်ႇတေဢၢင်ႈမႃးလူႇ တေဢၢင်ႈမႃးလွင်း၊ မၢင်ၵေႃႉၼႆႉၵေႃႈ ၶိုင်ဢၢင်ႈၸူၵ်းထွင်း ၼႃႈႁၢင်ႈႁွမ်ဝႆႉ ႁႃဝႆႉၼမ်ၵႃႈၵေႃႈ ပိူၼ်ႈတေႃႈယင်းဢမ်ႇဢဝ်ဝႆႉပၼ်လုၵ်ႈဢွၼ်ႇၸၢႆႇ။ ႁႃသိုဝ်ႉၵိၼ်ၶဝ်ႈသွႆးလႄႈ ၵိုၵ်းဢိၵ်ႇပႃးထႅင်ႈ ၼင်ႈပွင်ဝႃႈၼႆ။ ပေႃးၼႆၵေႃႈ ဢၼ်လူဝ်ႇ လူဝ်ႇၼႆၼႃႇၼေႃႈ ထုၵ်ႇဢွၵ်ႇမႃး ယၢမ်းမၢင်မိုၼ်ႇဝႃႈ မၢင်ႁင် မၢင်မိုၼ်ႇ လူႇၶႃႈယဝ်ႉ လူႇၶႃႈယဝ်ႉၼႆ ဢဝ်ငိုၼ်းပွႆႇၶဝ်ႈၵႂႃႇၼႂ်းၽိူၼ်ၼၼ်ႉႁေ ၶိုၼ်းဢဝ်ၶဝ်ႈတႅၵ်ႇဢွႆ ဢဝ်မွၵ်ႇသႂ်ႇ ဢဝ်ၸၵ်းၸႃႇသႂ်ႇ ၶိုၼ်းဢဝ်ၽိူၼ်ငိုၼ်းၼၼ်ႉႁေ ယွၼ်းသူး ႁႅင်းၵေႃႈ တၵႃႇယိင်းဢၼ်လူႇၼႆႉ မၼ်းဢမ်ႇယွၼ်းသူးဝႃႈႁိုဝ်ၼႆ ၼင်ႇၵႃႈၶႃႈၵႃႈလႆႈမႃးလူႇမႃးတၢၼ်း ငိုၼ်းသၢၼ်းမၢင်မႂ်ႇ ၶႅပ်းယႂ်ႇယႂ်ႇ ၼႂ်းၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈလွတ်ႈသေ ၽေးၸၵႃႉၽေး ၽေးၼႃႈၸၢၼ်း ၽေးၼႃႈႁွင်ႇ မၼ်းယွၼ်းသူးၵႃႈ။ တႃႇမၼ်းၸႂ်ႈ တႃႇၵူၼ်းတင်းၼမ်ဝႃႈ တႃႇၵေႃႉလဵဝ်ဝႃႈ တႃႇတင်းၼမ်ဢႃႈ။ ၽေးၼႃႈၸၢၼ်း ၽေးၼႃႈႁွင်ႇ ၽေးဢၼ်ပိူၼ်ႈယွပ်းၶမ် ၶွၵ်ႈၶမ်ထွင်ႇ ထုပ်ႉပေႃႉ ႁဵတ်းၼႆလူင်ၵႃႈ။ မိူဝ်ႈၵူႈပွၵ်ႈမၼ်းမီးၼႃႇ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈၶၢၼ်းထေႃႈ ၶၢၼ်းလေႃႉ ၶၢၼ်းမႃၼႆ မိူဝ်ႈၵူႈပွၵ်ႈ ဢၼ်ၶၢၼ်းၵၼ်ၵႂႃႇႁဵတ်းၵၢၼ်လၢႆပၼ်ပိူၼ်ႈၵေႃႈ ၸွင်ႇမီးႁႃႉ မီးဢႃႈ။ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈၶၢၼ်းထေႃႈ ၶၢၼ်းလေႃႉ ၶၢၼ်းမႃ ၽေးဢၼ်သဵင်ပွင်ႉသဵင်လႃႇႁိုတ်ႉထႃႉ ၽေးဢၼ်သဵင်ၸႃႉယွၼ်းမူယွၼ်းၵႆႇ ယွၼ်းၵိၼ်မူၵႆႇၵၼ်လၢႆလၢႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သဵင်ၸႃႉယွၼ်းမူယွၼ်းၵႆႇ ၽေးဢၼ်တိၼ်ပိတ်ႉမိုဝ်းလႆႁၢင်ႈမႅပ်ႉ ၽေးဢၼ်လႆႈပၢႆႈလႆႈပႅပ်ႉၵူဝ်ၼႅၼ်ႈ ၽေးဢၼ်လၵ်ႉၶႅၼ်ႇၸူၼ်ၶႅၼ်ႇလိူင်ႇႁၢႆႉ ၽေးဢၼ်လိုပ်ႈပၢႆႈလမ်းၶၢႆႉတီႈယူႇ ၽေးဢၼ်ပိူၼ်ႈဢဝ်ၵွင်ႈဢဝ်မၢၵ်ႇလၢမ်းၽူႇယိုဝ်းထူင်ႉ ႁဵတ်းၼႆလူင်ၵႃႈ။ မၢင်ပွၵ်ႈပိူၼ်ႈတိုၵ်းၵၼ်ယႃႇယႃႇ မၢၵ်ႇၵွင်ႈၶဝ်ၵႂႃႇၸူးၵူၼ်းမိူင်းၼႆ ၸွင်ႇမီးဢႃႈ မီးဢႃႈ။ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈဢဝ်ၵွင်ႈဢဝ်မၢၵ်ႇလၢမ်းၽူႇယိုဝ်းထူင်ႉ ၽေးဢၼ်တၢႆဢူင်ႈၶူတ်ႉၶူၺ်ႇ ၽေးဢၼ်ၾႆးလူၺ်ႇႁိူၼ်းပႅတ်ႈၼႆ ဢၼ်လၵ်ႉၸုတ်ႇသႅင်ႇၸုတ်ႇႁိူၼ်းၵၼ်ၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ၾႆးလူၺ်ႇႁိူၼ်းပႅတ်ႈ ၽေးဢၼ်ယွပ်းၸႅတ်ႈၶွၼ်ႉတၢပ်ႇ ၽေးဢၼ်ပိူၼ်ႈဢဝ်မိတ်ႈဢဝ်လၢပ်ႇထိူဝ်ၼၢၵ်ႈ ၽေးဢၼ်ၸၼ်လၢၵ်ႈၾႆးၸုတ်ႇ ၽေးဢၼ်ပိူၼ်ႈဢဝ်ၽိုၼ်းမႆႉၵုတ်ႇၶိုတ်ႈၶႅင်ႈၼႆ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပိူၼ်ႈလႆႈမႃးယွပ်းၸႅတ်ႈၵူၼ်းၼႆ ပိူၼ်ႈဢဝ်မႆႉၵုတ်ႇလူင်ၼႆႉ ၶိုတ်ႈၼႃႈၶႅင်ႈဝႃႈ။ ယႃႇပေဝႃႈဢဝ်မႆႉၵုတ်ႇဢႃႈ ဢဝ်တိင်ႇပႅင်းၵိင်ႈဝႆႉၵေႃႈ ၸဵပ်းဢိူဝ်ႈ ၼႃႈၶႅင်ႈႁဝ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ မဵဝ်းၼႆႉမၼ်းတုၵ်ႉၶၼႃႇ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈဢဝ်ၽိုၼ်းမႆႉၵုတ်ႇၶိုတ်ႈၶႅင်ႈ ၽေးဢၼ်ယွပ်းလႅင်ႈမႄႈၶၢဝ်ႇသၢဝ်ၼုမ်ႇ ၽေးဢၼ်တဵၵ်းသုမ်ႇပူၵ်ႉၼႃႈ ၽေးဢၼ်ၼႄဝႃႈၸွမ်းၸွၵ်းၸွမ်းၸဵင်ႇ ၽေးဢၼ်ၸႂ်ႉတဵင်ႇၶူဝ်းလႅၼ်ႈၼႆ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ၸႂ်ႉတဵင်ႇၶူဝ်းလႅၼ်ႈ ၽေးဢၼ်ၵၼ်ႈငႅၼ်ႈၼၵ်းၼႃႇ ၽေးဢၼ်ႁူဝ်မႃႇယဵၼ်လွၵ်ႇ ၽေးဢၼ်ၸၢင်ႈသွၵ်ႈၸေးၸွတ်ႇ ၽေးဢၼ်ၸႂ်ႉမွတ်ႇၾႆးထၢတ်ႈၼႆ မိူဝ်ႈၵူႈပွၵ်ႈၼႆႉ ပေႃးဝႃႈမိူင်းသုၵ်ႉသၵ်ႉမႃး ပေႃးၼႆ ၾႆးပေႃးဢမ်ႇႁတ်းတႆႈၼၼ်ႉၼႃႇ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ၸႂ်ႉမွတ်ႇၾႆးထၢတ်ႈ ၽေးဢၼ်ၵဝ်လၢတ်ႈမႂ်းလၢတ်ႈထွမ်ႇထွမ်ႇ ၽေးဢၼ်လုၵ်ႈဢွၼ်ႇငၢၼ်းသွမ်ႇတူင်းၵုမ်ႇ ၽေးဢၼ်ၼမ်ႉဢုမ်ႈဢိင်သၼ်ႇ ၽေးဢၼ်မဝ်းပၼ်ႇၶိတ်းၵူၼ်ႈ ၽေးဢၼ်ႁူဝ်ယွၼ်ႈဢွၵ်းတႅၵ်ႇ ႁဵတ်းၼႆလူင်ၵႃႈ မၼ်းယွၼ်းသူးပၼ်ၼႆ။ ၵႂၢမ်းယွၼ်းသူးမၼ်းၸွင်ႇယမ် ယဝ်ႉၵေႃႈၸွင်ႇၼမ် ငိုၼ်းလူႇမၢင်မၼ်းၸွင်ႇယႂ်ႇ ပဵၼ်မၢင်သင် မၢင်မိုၼ်ႇၼႆဝႃႈၼႆၼႃႇ။ ၽေးဢၼ်ႁူဝ်ယွၼ်ႈဢွၵ်းတႅၵ်ႇ ၽေးဢၼ်မီးၶႅၵ်ႇယွၼ်းၼီႈ ဢေႃႈ ဢမ်ႇၸႂ်ႈ ၶႅၵ်ႇယွၼ်းၼီႈတႄႉၵေႃႈ မၼ်းတေဢမ်ႇမီးငွၼ်ႇယူႇၼေႃႈ။ ၽေးဢၼ်ႁူဝ်ယွၼ်ႈဢွၵ်းတႅၵ်ႇ ၽေးဢၼ်မီးၶႅၵ်ႇၸိုၵ်းၵူႈ ၽေးဢၼ်သုၼ်ႇယူႇမွတ်ႇပဝ်ႇ ၽေးဢၼ်မႃႁဝ်ႇႁွၼ်ၼၼ်ႉ ၽေးဢၼ်တုမ်ႇၶူၼ်ၼိူဝ်ႉပိုဝ်းသၢၼ်ႈၽဵတ်ႇလွၵ်ႇ ၽေးဢၼ်ပူႇဢွၵ်ႇဢိုပ်းၶဝ်ႈၼႆ။ မိူဝ်ႈၵူႈပွၵ်ႈၼႆႉ ႁဝ်းမႃးတူၺ်း ဢူႈမႄႈသွင်ၵေႃႉလဵင်ႉလုၵ်ႈလၢင်းသီႇႁႃႈၵေႃႉ ၸွင်ႇၵုမ်ႇဢမ်ႇၵုမ်ႇဢႃႈ။ ၵုမ်ႇဢိူဝ်ႈ။ မိူဝ်ႈလဵဝ်ၼႆႉ လုၵ်ႈလၢင်းသီႇႁႃႈၵေႃႉလဵင်ႉဢူႈမႄႈသွင်သၢမ်ၵေႃႉ သွင်ၵေႃႉၼႆႉ ၸွင်ႇၵုမ်ႇဢႃႈ။ ဢမ်ႇၶႂ်ႈၵုမ်ႇဢႃႈ။ ႁဵတ်းသင်လႄႈဢမ်ႇၵုမ်ႇလႃႇ။ မၢင်ၸိူဝ်းပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်း တူၺ်းဢူႈတူၺ်းမႄႈၶိုၼ်းၼႆ ၸွင်ႇမီးဢမ်ႇမီး။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပူႇဢွၵ်ႇဢိုပ်းၶဝ်ႈ ၽေးဢၼ်ၼႃႈသဝ်ႈၼႃႈတူႇ ၽေးဢၼ်မေႃၽူႈမႄႈဝႃႈ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇၼႆ ဢၼ်တၵ်ႉၵူၼ်းၽိတ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈၼႆဝႃႈ ယွၼ်းသူးပၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ်ၼႆဝႃႈ ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ မၢင်ၸိူဝ်းတၢင်ႇၸိုဝ်ႈဝႃႈ ဢၢႆႈသႃႇၵေႃႈ ယေႃးၵႃႇသမ်ႉၼမ်ဝႃႈၼမ်ဝႃႈ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ် ၽေးဢၼ်လုၵ်ႈယိင်းလုၵ်ႈၸၢႆးမေႃမူၺ်ဢူႈမႄႈ ၽေးဢၼ်ၵမ်ႇၽတ်ႉၽိုၼ်းၶႄဝၢၼ်ဢႅင် ၼႆၸိူဝ်းၼႆႉၵေႃႈ ယႃႇပေႁႂ်ႈမီးၼႆဝႃႈ။ မၢင်ၸိူဝ်းၽူဝ်မေးၽိတ်းၵၼ် ယႃႇယႃႇၵမ်ႈၵႂႃႇ ပေႃႉမေႃႈပေႃႉၵၢၵ်ႇ ၵႃႈပၢၼ်မိူဝ်ႈလဵဝ်ၶႅၼ်းၼႃႇ။ မၢင်ၸိူဝ်းပေႃႉၽူင်း ၵႃႈၶၼ်ယႂ်ႇၵႃႈႁိုဝ်ၵေႃႈ ပေႃႉလႅဝ် ပေႃႉယဝ်ႉ တေႃးသပေႇမႃး ၼႅင်ႁႆႈၼႆ မၼ်းလႆႈမႆႈၸႂ်ၼႃႇၼႆၵႃႈ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ၵမ်ႇၽတ်ႉၽိုၼ်းၶႄဝၢၼ်ဢႅင် ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆဝႃႈ။ သူပ်းတႄႉၵေႃႈ ၵမ်ႈၼမ်မၼ်းဝႅင်ႇတၢင်းၼိူဝ်ၵူၺ်းၵွၼ်ႇၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ဝႅင်ႇတၢင်းတႂ်ႈၼႆႉ ၸွင်ႇယၢမ်ႈႁၼ်ၼႃႇ မၼ်းမီး။ ၵူၺ်းၵႃႈဝႃႈ ပေႃးမၼ်းဝႃႈ ၽေးဢၼ်သူပ်းဝႅင်ႇၽၢႆႇၼိူဝ် ပေႃးၼႆ ၵူဝ်ပိူၼ်ႈဝႃႈ ၶေႃႈယွၼ်းသူးမၼ်းတဵမ်ထူၼ်ႈ မၼ်းၵေႃႈယွၼ်းပၼ်တၢင်းတႂ်ႈဢဝ်ၼၼ်ႉၼႃႇ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆႉ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈ ၽေးဢၼ်မိူၵ်ႈမႂ်ႈလိုမ်းၵုင်ႇ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈၼႆဝႃႈ။ မၢင်ၸိူဝ်းမီးၽူဝ်မီးမေးယဝ်ႉ တင်းတိုၵ်ႉၶိုၼ်းၵႂႃႇၵူတ်ႉၵၼ်ပၢႆႈ မဵဝ်းၼၼ်ႉၵေႃႈ မေႃၸၢင်ႈမီးၼႆ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ။ ပေႃးဝႃႈၼႆၵေႃႈ ဢလူဝ်ႇ မႄႈႁၢင်ႉၼၢင်းမၢႆႈၶဝ်ၼႆႉ ၸူမ်းၼႃႇ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇႁေ သႃႇထု။ ဢလူဝ်ႇ ၶဝ်ၸူမ်းသႃႇထု ၸူမ်းၸူမ်း ပေႃးၶႂ်ႈပႃးသဵင်ႁႆႈၶဝ် မီးၽႂ်ယွၼ်းသူးပၼ်ၶဝ် ၶဝ်ဢမ်ႇတွၼ်ႉယၢမ်ႈငိၼ်းမႃးၼႆ ပိူၼ်ႈမႃးယွၼ်းသူးပၼ်ၶဝ်ၼႆႉ ၶဝ်ၸူမ်းၼႃႇၼႆ။ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ ၽေးဢၼ်မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇၶႂ်ႈထၢၵ်ႈၼႆဝႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈၼႆၼႃႇ။ မၢင်ၸိူဝ်း မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇႁေ ၶိုၼ်းထၢၵ်ႈၶိုၼ်းၸဵၵ်ႉၵႂႃႇၼၼ်ႉ ၸွင်ႇမီးဢမ်ႇမီးဢႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ မၼ်းယွၼ်းသူးပၼ် ၵူၺ်းၵႃႈဝႃႈ ဢမ်ႇပႃးၸဝ်ႈဢၼ်ႁေႃးမၼ်းဝႃႈ။ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ ၽေးဢၼ်မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇၶႂ်ႈထၢၵ်ႈ ၸဵမ်ဢၼ်ၶိူင်ႈလူတ်ႉ ၽေးၸၢင်ႈမၢၵ်ႇပွင်ႇ ၽေးဢၼ်ယႃႈမႃးမဵတ်ႉၶွင်ၾႆးမႆႈၼႆ ၵူၼ်းသူႇယႃႈမႃးၵေႃႈ ယႃႇပေႁႂ်ႈမီးၼႆဝႃႈ။ ၽေးဢၼ်ယႃႈမႃးမဵတ်ႉၶွင်ၾႆးမႆႈ ၽေးဢၼ်ၽွင်ယႃႈႁူဝ်ၶႆႈၵႅဝ်းၸီႇ ၽေးဢၼ်မဵတ်ႉပႃႇရႃႇသီႇၼွၵ်ႈၶိုၼ်ႈၼႆ ၵူၼ်းသူႇယႃႈလမ်ၵေႃႈ ယႃႇပေႁႂ်ႈမီးၼႆဝႃႈ။ ၵူၼ်းသူႇယႃႈလမ်ၶဝ်ၼႆႉ ပႃႇရႃႇသီႇတမေႃႉႁေ တင်းၽွင်ယႃႈႁူဝ်ၶႆႈႁေ တင်းယႃႈလမ်ၶဝ် ၶဝ်မၼ်းၼွၵ်ႈလေႃးၵၼ် ႁဵတ်းၼႆႁေသူႇၼႆလူး။ ၸိုဝ်ႈၸႂ်ႈတႄႉၵေႃႈ ဢမ်ႇႁူႉ မေႃလီၶဝ်ဝႃႈဝႆႉၸိူင်ႉၼၼ်ၼႃႇ။ ၽေးဢၼ်ၽွင်ယႃႈႁူဝ်ၶႆႈၵႅဝ်းၸီႇ ၽေးဢၼ်မဵတ်ႉပႃႇရႃႇသီႇၼွၵ်ႈၶိုၼ်ႈ ၽေးဢၼ်မၵ်ႉမိုတ်ႈၽိၼ်ၽိူၵ်ႇၼႆ ၵူၼ်းမၵ်ႉယႃႈၽိူၵ်ႇၵေႃႈ ယႃႇပေႁႂ်ႈမီးၼႆဝႃႈ။ မၼ်းယွၼ်းသူးပၼ်ၼႆ ၸွင်ႇၶႅမ်ႉ ၸွင်ႇယမ် ၸွင်ႇၼမ် ငိုၼ်းလူႇၵေႃႈ ပဵၼ်မၢင်သင်။ ၽေးဢၼ်မၵ်ႉမိုတ်ႈၽိၼ်ၽိူၵ်ႇ ၽေးဢၼ်ပဵၼ်ႁိူၵ်ႇၸဵပ်းၵဝ်ႈၼႆႉ ၼၼ်ႉ ၶေႃႈယွၼ်းသူးမၼ်းၼႆႉ မီးမွၵ်ႈ 45 ၼႃးထီးဝႃႈ။ မွၵ်ႈၵႃႈႁိုဝ်ဝႃႈ။ ႁဝ်းဝႃႈၵႂႃႇ မိူဝ်ႈလဵဝ် တိုၵ်ႉႁႃမီးမွၵ်ႈ 5 မိၼိတ်ႉ 7 မိၼိတ်ႉ ၸိူဝ်းၼႆႉဝႆႉၼႃႇ။ ပေႃးဝႃႈမၼ်းယွၼ်း ဝႆႉဝႃႈမၼ်းယွၼ်းသူးယဝ်ႉႁေ ၵမ်းၼႆႉ ပေႃးတေဝႃႈၵႂႃႇၼႆ 9 မူင်းပၢႆမႃး ၵူဝ်မၢင်ၸိူဝ်းႁၼ်ဝႃႈ ဢလူဝ်း ႁဝ်းၵႂႃႇထွမ်ႇတြႃး မိူဝ်ႈဝႃး မုၼ်ၸၢင်းၵလၢင်း ႁမ်ႉပၼ်ႁဝ်းၼႆႉ တေႃႇထိုင် 9 မူင်းပၢႆၼႆၼေႃႈ။ ၵူဝ်ၵူၼ်းထွမ်ႇတြႃးဢေႇ ၵူဝ်ၵူၼ်းထွမ်ႇတြႃးဢေႇ ႁဝ်းဝႆႉၵႃႈၼႆႉ ထိုင်ဝႃႈမၼ်းယွၼ်းသူးယဝ်ႉ ၵမ်းၼႆႉ မၼ်းႁဵတ်းသင်ယဝ်ႉ ယွၼ်းသူးယဝ်ႉ လီလီငၢမ်းငၢမ်း ယၢမ်းၼၼ်ႉၼႆ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ဢဝ်မၢင်မိုၼ်ႇမၼ်း သႂ်ႇၶဝ်ႈၵႂႃႇၼႂ်းၵွၵ်းၼၼ်ႉႁေ ၶိုၼ်းလိူၵ်ႈဢဝ်ၵႂႃႇ 9,500 ဝႃႈ။ မၼ်းလူႇၵႃႈႁိုဝ်ၵူၺ်း လူႇ 500 ၵူၺ်းၼႃႇ။ ၼႃႇဝႃႈ သႃႇၵေႇၼ ၼႆ ၽြႃးပဵၼ်ၸဝ်ႈ ယုၵ်ႉယွင်ႈမၢႆၼိုင်ႈၼၼ်ႉ ပေႃးႁဝ်းၶႂ်ႈပဵၼ်ၵူၼ်းဢၼ်ၸွမ်းမၢႆၼိုင်ႈၼႆ တေလႆႈဢဝ်ပႄႉသင်ၵေႃႈ လေႃးၽ ပေႃးဢမ်ႇဢဝ်ပႄႉလေႃးၽလႆႈၼႆ လူႇယဝ်ႉ မေႃဢဝ်ၵႂႃႇၶိုၼ်းႁဵတ်းၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆလႄႈ ဢၼ်ၽြႃးပဵၼ်ၸဝ်ႈယုၵ်ႉယွင်ႈၼၼ်ႉၼႆ ပေႃးႁဝ်းၶႂ်ႈၸွမ်းမၢႆၼိုင်ႈ တေလႆႈဢဝ်ပႄႉသင် ဢဝ်ပႄႉလေႃးၽၼႆ ၸဝ်ႈလႆႈမႃးမဵတ်ႉတႃႇတြႃးပၼ် မိူဝ်ႈတၼ်းဝၼ်းမိူဝ်ႈၼႆႉ ၸိုဝ်ႈႁူဝ်ၶေႃႈတြႃးႁဝ်းသႂ်ႇဝႃႈ သဵင်ႈလၢႆသဵင်ႈ သဵင်ႈသၢမ်သဵင်ႈ ၼႂ်းၵႃႈသဵင်ႈသၢမ်သဵင်ႈၼႆႉ မၢႆၼိုင်ႈၼႆ ၽႂ်ယုၵ်ႉယွင်ႈ ၽြႃးပဵၼ်ၸဝ်ႈၶဝ်ယုၵ်ႉယွင်ႈၼႆ ႁဝ်းလႆႈဢွၼ်ၵၼ်ပွင်ႇၸႅင်ႈလႅင်းၸႂ်ႁေ ဢေႃႈ ဢၼ်ၽြႃးပဵၼ်ၸဝ်ႈၶဝ်ယုၵ်ႉယွင်ႈၼၼ်ႉ ႁဝ်းပဵၼ်လႆႈၵႃႈႁိုဝ် ၶတ်းၸႂ် ႁဵတ်းၸွမ်းႁဝ်း လူႇလႆႈၵႃႈႁိုဝ် ၶတ်းၸႂ်လူႇၸွမ်းႁေ ဢဝ်ၵႂႃႇၸွမ်းႁဝ်းၼႆ မၼ်းတေမီးၽွၼ်းလီၼႆ။ ပေႃးဝႃႈ ယေႃးၵီႇႁဝ်းၶဝ် ပရိသၢတ်ႈၸိူဝ်းမႃးထွမ်ႇတြႃးၶဝ် ပွင်ႇၸႅင်ႈလႅင်းၸႂ်ၼႆၵေႃႈ ၵုသူဝ်ႇၽွၼ်းပၢင်တၢင်းလီတီႈၼႆႈ ႁႂ်ႈလႆႈၵုမ်းၵႅမ်ထႅမ်ၸွႆႈ ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ ၸဵမ်ၸဝ်ႈတႃႇၼ ဝေႇယႃႇဝိတ်ႉၸႁဝ်းၶဝ် ႁဵတ်းၵၢၼ်တြႃးၼႆၵေႃႈ ႁႂ်ႈၸဵဝ်းႁူပ်ႉလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။